မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈ ၶႃႈ သြႃႇမိူင်းလီ ဢွၵ်ႇလၢႆးၵၢၼ် ၵပ်းၵၢႆႇလူၺ်ႈ တူၺ်းမၢႆၸၢၵ်ႈလၢတ်ႈ ဢမ်ႇၼၼ်ၵေႃႈ ႁွင်ႉမၢႆၽူင်း ပုၼ်ႈတႃႇၸႂ်ႉတိုဝ်း တူဝ်လႂ်တေလီ တူဝ်လႂ်တေပၼ်ၽွၼ်းလီ ၸိူင်ႉႁိုဝ် ၽၢႆႇလႂ် ၵူၼ်းၼုမ်ႇၸႂ်ႉၸိူင်ႉႁိုဝ် ၵူၼ်းထဝ်ႈၸႂ်ႉၸိူင်ႉႁိုဝ် ၵူၼ်းယိင်းၸႂ်ႉၸိူင်ႉႁိုဝ် ၵူၼ်းၸၢႆးၸႂ်ႉၸိူင်ႉႁိုဝ် ဢမ်ႇၼၼ်ၵေႃႈ လိူၵ်ႈႁႂ်ႈမႅၼ်ႈဝၼ်းၽႂ်ဝၼ်းမၼ်းၵေႃႈလႆႈ။ တူၺ်းလွင်ႈမၢႆၽူင်း မၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉၶဝ် ၵူႈဝၼ်းၵူႈဝၼ်းၼႃႇ ပေႃးတူဝ်တၼ်း။ မိူဝ်ႈၼႆႉ လႆႈမႃးၵႃႇထႃႇထႅင်ႈႁူဝ်ၼိုင်ႈ။ ၵႃႇထႃႇၼႆႉ ၵႃႇထႃႇၸဝ်ႈသြႃႇလူင်ၸၼ်ႇတႃႇ ၸဝ်ႈသြႃႇလူင်ၸၼ်ႇတႃႇတိပ။ ၵႃႇထႃႇၸဝ်ႈသြႃႇလူင်ၼႆႉ ၸဝ်ႈသြႃႇၼႆႉ ႁၵ်ႉၸိူဝ်ႉၶိူဝ်း ႁၵ်ႉၸိူဝ်ႉၸၢတ်ႈတႄႉတႄႉ။ မၼ်းၸဝ်ႈယၢမ်ႈဢုပ်ႇလွင်ႈလီ ပၼ်ႁႅင်းၸႂ်တႃႇသေႇ ယဝ်ႉၵေႃႈ မႅၼ်ႈမိူဝ်ႈမီး ဢဵၼ်ႁႅင်းၵွင်ၸဝ်ႈၸွႆႈၼႃႇ လႄႈၸွႆႈတင်းတူဝ်တင်းၸႂ် တင်းႁႅင်းၸႂ် တင်းမဵတ်ႉတႃႇတြႃး။ မိူဝ်ႈၼႆႉ ၸဝ်ႈသိုပ်ႇၽူင်းမႃး ႁႂ်ႈမဵတ်ႉတႃႇပၼ် ၽူႈထွမ်ႇငိၼ်းႁဝ်းၶဝ် ဢဝ်ၵႃႇထႃႇၼႆႉ လွတ်ႈ ပေႃးလူဝ်ႇလၢတ်ႈတေႃႇၽႂ်ၵေႃႈလွတ်ႈ ပေႃးတေၵႂႃႇတၢင်းလႂ်ၵေႃႈလွတ်ႈ ပေႃးလွတ်ႈၵူႈၼႂ်ၵူႈၼႂ် တေႁၼ်ၽွၼ်းလီမၼ်း။ ၸဝ်ႈသြႃႇၼႆႉ လွတ်ႈၵႃႇထႃႇၼႆႉမႃးတႃႇသေႇ ၼႃႇ။ ၸဝ်ႈသြႃႇၼႆႉ လွတ်ႈၵႃႇထႃႇပုၵ်ႈၼႆႉမႃးတႃႇသေႇ။ မိူဝ်ႈလဵဝ်ၼႆႉ ပဵၼ်ဝႆႉ ပဵၼ်ဝႆႉၵႅမ်ႁူဝ်ပဝ်ႈၼႆဝႃႇ ၼႂ်းၸၼ်ႉတၢင်းၸဝ်ႈသင်ႇၶႃႇၶဝ်ၼႆႉၼႃႇ မၼ်းၸဝ်ႈၼႆႉ လႆႈဝႃႈမီးၸၼ်ႉသုင်ပႃးၼိုင်ႈ။ ယဝ်ႉၵေႃႈ ၸဝ်ႈတႅမ်ႈပၼ်ဝႃႈ ၵႃႇထႃႇၼႆႉ ငၢႆႈၵေႃႈငၢႆႈ ယဝ်ႉၵေႃႈ ၸဝ်ႈသြႃႇၸႂ်ႉၼႆႉမႃးၼႆႉ လီၵေႃႈလီၵျႃႉ လီတႄႉတႄႉ။ မိူဝ်ႈၼႆႉ ဢဝ်မႃးတွၼ်ႈ မႃးၽၢၵ်ႇ မႃးယိုၼ်ႈပၼ် ၵူၼ်းဢၼ်ပႃးဝႃႇသၼႃႇ ဢၢၼ်ႇၵႃႇထႃႇ ၵျၢၵ်ႈၵႃႇထႃႇ ႁေႃးၵႃႇထႃႇၶဝ် ၵေႃႉလႂ်ႁေႃးၸွမ်း ၵေႃႉလႂ်ၵဵပ်းဝႃႈၸွမ်းၵေႃႈ ၵေႃႉၼၼ်ႉတေလႆႈႁၼ်ဢၵျူဝ်းၵူၺ်းၼႆဝႃႇ။ မၼ်းၸဝ်ႈဝႃႈ ၵျႃႉႁိုဝ်ဢမ်ႇၵျႃႉ ၸိူင်ႉႁိုဝ်ၵေႃႈ ပေႃးၵူၼ်းယုမ်ႇယမ်ႁေ ဢဝ်ၵႂႃႇလွတ်ႈ ၶၢဝ်းတၢင်း 3 လိူၼ်လႄႈ မၼ်းႁၼ်ဢၵျူဝ်းယဝ်ႉၼႆဝႃႇ ၼႃႇ။ ၵႃႇထႃႇၸဝ်ႈပၼ်မႃးယဝ်ႉ ပဵၼ်ၵႃႇထႃႇလီ။ ၶႃႈႁဝ်းတေဢၢၼ်ႇ သင်ဝႃႈ ဝႃႇသၼႃႇပႃး ၶႂ်ႈလႆႈၵႃႇထႃႇ ဢၼ်ဝႃႈ ၵႃႇထႃႇမဵတ်ႉတႃႇလီ ၵႃႇထႃႇလၢပ်ႈလီ ၵႃႇထႃႇပေႃးၵႂႃႇလၢတ်ႈတေႃႇပိူၼ်ႈ လီၵူႈလွင်ႈ လီၵူႈမဵဝ်း ဢၼ်ဝႃႈၼၼ်ႉၵေႃႈ တႅမ်ႈဝႆႉၼႃႇ။ ၶဝ်လႆႈ ဢၼ်ၼႆႉၵေႃႈ မၼ်းပဵၼ်ၸဝ်ႈသြႃႇႁဝ်း သိုပ်ႇၽူင်းမႃးၸူးၶႃႈႁေလႄႈ ႁႂ်ႈၶႃႈႁဝ်း ပဵၼ်တူဝ်တႅၼ်းၸဝ်ႈႁဝ်း ဢွၵ်ႇပၼ် ၼႂ်းလၢႆးၵၢၼ်ၶႃႈ။ ၶႃႈၵေႃႈတေဢဝ်ၵႃႇထႃႇဢၼ်ၼႆႉ ႁေႃးၼႄ ႁႂ်ႈသူၸဝ်ႈလႆႈတႅမ်ႈဝႆႉ မၢႆဝႆႉ တွင်းဝႆႉၼေႃႈ။ ၵႃႇထႃႇၼႆႉ ဝႃႈၸိူင်ႉၼႆၶႃႈ။ ၼမေႃးတသ်သ သၢမ်ၵမ်းၼႃႇ။ ဝႃႈၼမေႃးတသ်သ သၢမ်ၵမ်း။ ပေႃးဝႃႈၼမေႃးတသ်သ သၢမ်ၵမ်း ၵေႃႈဝႃႈ တႅမ်ႈဝႆႉၶႃႈၼေႃႈ။ ဢုင်ႇ ဢိတိပိသေႃး ၽၵဝႃႇ ၼႃႇ။ ဢုင်ႇ ဢိတိပိသေႃး ၽၵဝႃႇ ၼႃႇ။ ၶေႃႈထီႉၼိုင်ႈၼႃႇ။ ဢုင်ႇ ဢိတိပိသေႃး ၽၵဝႃႇ မင်ႇၵလႃႇယၢမ်းလီ မင်ႇၵလႃႇယၢမ်းလီၼႃႇ မင်ႇၵလႃႇယၢမ်းလီ။ ၽီႁၵ်ႉၵူၼ်းၸူမ်း ၽီႁၵ်ႉၵူၼ်းၸူမ်း ၽီႁၵ်ႉၵူၼ်းၸူမ်း။ ၽီမဵတ်ႉတႃႇ ၵူၼ်းမဵတ်ႉတႃႇ ၽီမဵတ်ႉတႃႇ ၵူၼ်းမဵတ်ႉတႃႇ ၽီမဵတ်ႉတႃႇ ၵူၼ်းမဵတ်ႉတႃႇ။ ၶျၢမ်းသႃႇ ဝၼ်းဢင်းၵၢၼ်း၊ ၶျၢမ်းသႃႇ ဝၼ်းဢင်းၵၢၼ်း၊ ၶျၢမ်းသႃႇ ဝၼ်းဢင်းၵၢၼ်း။ ဢၼ်ၼႆႉ လႅၵ်ႈၵူႈဝၼ်းၶႃႈ။ ပေႃးပဵၼ်ဝၼ်းတိတ်ႉၵေႃႈ ၶျၢမ်းသႃႇ ဝၼ်းတိတ်ႉ၊ ပေႃးပဵၼ်ဝၼ်းၸၼ်ၼႆၵေႃႈ ၶျၢမ်းသႃႇ ဝၼ်းၸၼ်၊ ပေႃးပဵၼ်ဝၼ်းဢင်းၵၢၼ်းၼႆၵေႃႈ ၶျၢမ်းသႃႇ ဝၼ်းဢင်းၵၢၼ်း၊ ပေႃးပဵၼ်ဝၼ်းပုတ်ႉၼႆၵေႃႈ ၶျၢမ်းသႃႇ ဝၼ်းပုတ်ႉ၊ ပေႃးပဵၼ်ဝၼ်းၽတ်းၼႆၵေႃႈ ၶျၢမ်းသႃႇ ဝၼ်းၽတ်း၊ ပေႃးပဵၼ်ဝၼ်းသဝ်ၼႆၵေႃႈ ၶျၢမ်းသႃႇ ဝၼ်းသဝ်။ ႁႂ်ႈလႅၵ်ႈၵႂႃႇၸွမ်းဝၼ်းလႂ်ဝၼ်းၼၼ်ႉ။ ဢၼ်ၼႆႉ လႅၵ်ႈၵူႈဝၼ်းၶႃႈၼႃႈ။ ၶျၢမ်းသႃႇ ဝၼ်းဢင်းၵၢၼ်း။ မႂ်ႇသုင်ပုတ်ႉထ၊ မႂ်ႇသုင်ပုတ်ႉထ၊ မႂ်ႇသုင်ပုတ်ႉထ။ ၼမဵတ်ႉတႃႇလီၵျ၊ ၼမဵတ်ႉတႃႇလီၵျ၊ ၼမဵတ်ႉတႃႇလီၵျ။ ၼမေႃးပုတ်ႉထႃႇယ၊ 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 ၼမေႃးပုတ်ႉထႃႇယ။ သိတ်ႉထိမေႇ၊ သိတ်ႉထိမေႇ၊ သိတ်ႉထိမေႇ။ ဝႃႈၸိူင်ႉၼႆၶႃႈဝႃႈ တႅမ်ႈဝႆႉၶႃႈၼႃႈ။ ၵမ်းၼႆႉ ၶႃႈတေႁေႃး ႁႂ်ႈတွင်းငၢႆႈငၢႆႈ ဝႃႈၸိူင်ႉၼႆၶႃႈ။ ဢုင်ႇ ဢိတိပိသေႃး ၽၵဝႃႇ မင်ႇၵလႃႇ ယၢမ်းလီ ၽီႁၵ်ႉ ၵူၼ်းၸူမ်း ၽီမဵတ်ႉတႃႇ ၵူၼ်းမဵတ်ႉတႃႇ ၶျၢမ်းသႃႇ ဝၼ်းဢင်းၵၢၼ်း မင်ႇၵလႃႇ ပုတ်ႉထ ၼမဵတ်ႉတႃႇလီၵျ ဢုင်ႇ ၼမေႃးပုတ်ႉထႃႇယ သိတ်ႉထိမေႇ ၼႃႈၶႃႈ။ ဢိတိပိသေႃး ၽၵဝႃႇ မင်ႇၵလႃႇ ယၢမ်းလီ ၽီႁၵ်ႉ ၵူၼ်းၸူမ်း ၽီမဵတ်ႉတႃႇ ၵူၼ်းမဵတ်ႉတႃႇ ၶျၢမ်းသႃႇ ဝၼ်းဢင်းၵၢၼ်း မႂ်ႇသုင်ပုတ်ႉထ ၼမဵတ်ႉတႃႇလီၵျ ဢုင်ႇ ၼမေႃးပုတ်ႉထႃႇယ သိတ်ႉထိမေႇ ၼႃႈၶႃႈၼေႃႈ။ ငၢႆႈငၢႆႈၵူၺ်း။ ဢုင်ႇ ဢိတိပိသေႃး ၽၵဝႃႇ မင်ႇၵလႃႇ ယၢမ်းလီ ၽီႁၵ်ႉ ၵူၼ်းၸူမ်း ၽီမဵတ်ႉတႃႇ ၵူၼ်းမဵတ်ႉတႃႇ ၶျၢမ်းသႃႇ ဝၼ်းဢင်းၵၢၼ်း မႂ်ႇသုင်ပုတ်ႉထ ၼမဵတ်ႉတႃႇလီၵျ ဢုင်ႇ ၼမေႃးပုတ်ႉထႃႇယ သိတ်ႉထိမေႇ ၼႃႈ။ ဢဝ်ထႅင်ႈလွပ်ႈၼေႃႈ ၸဵတ်းၵမ်း။ ဢိတိပိသေႃး ၽၵဝႃႇ မင်ႇၵလႃႇ ယၢမ်းလီ ၽီႁၵ်ႉ ၵူၼ်းၸူမ်း ၽီမဵတ်ႉတႃႇ ၵူၼ်းမဵတ်ႉတႃႇ ၶျၢမ်းသႃႇ ဝၼ်းဢင်းၵၢၼ်း မႂ်ႇသုင်ပုတ်ႉထ ၼမဵတ်ႉတႃႇလီၵျ ဢုင်ႇ ၼမေႃးပုတ်ႉထႃႇယ သိတ်ႉထိမေႇ ၼႃႈ။ ဢၼ်ၼႆႉ ပဵၼ်ၵႃႇထႃႇၸဝ်ႈသြႃႇဝႃႈ ႁေႃး ပေႃးႁေႃးလႆႈၵေႃႈ မၼ်းတေႁၼ်ဢၵျူဝ်းၵူၺ်းၼႆဝႃႈ။ ပဵၼ်ၵႃႇထႃႇၸဝ်ႈ ၸဝ်ႈဝႃႈ ၸပ်းသူပ်းတႃႇသေႇ ႁႄႉၵွင်ႈ ဝႃႈမႃးၸပ်းသူပ်းတႃႇသေႇ တင်ႈတႄႇပဵၼ်ၸဝ်ႈသၢင်ႇ တေႃႇထိုင်မႃးပဵၼ်မုၼ်ၸဝ်ႈ တေႃႇထိုင်ပဵၼ်မုၼ်ၸၢင်း တေႃႇထိုင်ပဵၼ်မုၼ်ၸဝ်ႈ မၼ်းၸဝ်ႈၵေႃႈဝႃႈမႃးတႃႇသေႇၼႃႇ မၼ်းလွတ်ႈမႃးတႃႇသေႇ ႁႄႉၵေႃႈ ဢဝ်မႃးႁႂ်ႈလုင်းသြႃႇဢွၵ်ႇပၼ်လၢႆးၵၢၼ် ဝႃႈ ယူႇမီးၵူၼ်းဝႃႇသၼႃႇပႃး ပေႃးမီးၵူၼ်းဝႃႇသၼႃႇပႃး ၵေႃႈမဵတ်ႉတႃႇပၼ်ၼႃႇ။ ၵွပ်ႈပိူဝ်ႈၵူၼ်းႁဝ်းၵေႃႉလႂ်ၵေႃႉ ဢမ်ႇမိူၼ်ၵၼ်ၼေႃႈ။ မၢင်ၵေႃႉၵေႃႈဝႃႇသၼႃႇပႃး မၢင်ၵေႃႉၵေႃႈဝႃႇသၼႃႇဢမ်ႇပႃးၼႃႇ။ ၵေႃႉလႂ်ဝႃႇသၼႃႇပႃး ၵေႃႈဢဝ်ၸႂ်ႉတူၺ်းၼႃႇ ၽွၼ်းလီတေႁၼ် ဝႃႈၸိူင်ႉၼၼ်ၼႃႇ ၸဝ်ႈသြႃႇဝႃႈဝႆႉၼႃႇ။ လွင်ႈၵႃႇထႃႇတႄႉ ၵႃႈၼႆႉၵႂႃႇၼေႃႈ။ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉထၢမ်မႃးၵွၼ်ႇ။ မႂ်ႇသုင်ၶႃႈ တူၺ်းပၼ်မၢႆၽူင်း ၵူၼ်းၵေႃႉၼႆႉထၢမ်မႃးၼေႃႈ။ မႂ်ႇသုင်ၶႃႈ 094 663 8955၊ 094 663 8955။ 6638955 ဢၼ်ၼႆႉလီယူႇၶႃႈ။ 94 ၼႆႉ ပဵၼ်ၵူၼ်းပၢႆးဝူၼ်ႉလႅတ်း ပၢႆးဝူၼ်ႉဝႆး။ 94 49 ၼႆႉ ၶိုတ်းၵၢပ်ႈၶိုတ်းပၢၼ် ဢၼ်ၸႂ်ႉ IT ထႅၵ်ႉၼူဝ်ႇလူဝ်ႇၸီႇ ၶိူင်ႈၸႂ်ႉၶူဝ်းတိုဝ်း မႃးၵၢပ်ႈပၢၼ်မႂ်ႇ ၽႂ်လႂ်သိုဝ်ႉမႃးမဵဝ်းလႂ်ၵေႃႈ ၶဝ်မေႃၸႂ်ႉ မေႃမႄး မေႃၸႂ်ႉၶႃႈ။ 94 ၼႆႉၶႃႈၼႃႇ ပဵၼ်ၵူၼ်းပၢႆးဝူၼ်ႉလႅတ်း ၶိုတ်းၵၢပ်ႈ ၶိုတ်းပၢၼ် မီးပၢႆးဝူၼ်ႉလႅတ်းၶႃႈ။ 94 49 ၶႃႈၼေႃႈ။ 46 64 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 66 ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃဢုပ်ႇ မေႃပျၢၵ်ႈ မေႃယုမေႃၶူဝ် ႁဵတ်းႁႂ်ႈၵူၼ်းယူႇၸမ် မီးတၢင်းသိူဝ်းၸႂ်။ 63 မဵတ်ႉတႃႇလီ တၢင်းႁၵ်ႉလီ ၵၢၼ်ငိုၼ်းလီ။ 38 ပဵၼ်ၵူၼ်း ႁႅင်းတူဝ်ၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင် ထၢတ်ႈၸႂ်ဝႆး ၵႅၼ်ႇၶႅင် လႄႈ ထၢတ်ႈၸႂ်ဝႆး။ 89 98 မီးပႃႇရမီႇ မီးဢမ်းၼၢတ်ႈ ၵႂႃႇတၢင်းလႂ်ၵေႃႈ လွတ်ႈၽေး လွတ်ႈၽေး ၵူႈမဵဝ်းမဵဝ်း လွတ်ႈၽေးသၽႃႇဝ ၽေးသၽႃႇဝ ယႃႇသီႇဢုတု ၽႃႉၽူၼ် ၽေးဢၼ် ၽႃႉၽႃႇၽႃႉလင် တူၼ်ႈမႆႉလူမ်ႉ ႁိူၼ်းပင်း လွႆပင်း ဢိင်ႇသၼ်ႇ လႄႈ ၽေးသၽႃႇဝၼႆႉ လွတ်ႈလႆႈ ပေႃးဝႃႈပဵၼ် 98 89 ၼႆႉၶႃႈၼႃႇ လွတ်ႈၽေးတၢင်းလူင်။ 95 ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးၸႂ်တြႃး ပွႆႇဝၢင်း ၶႂၢင်းလွတ်ႈပၼ် ၵေႃႉတီႈမႃးပၼ်တၢင်းတုၵ်ႉၶ ဢမ်ႇလႆႈပႅင်းၸင်း ဢမ်ႇလႆႈၸႂ်ပႅင်းၸင်း ဢၼ်ဝႃႈၼၼ်ႉ ၶဝ်ဢမ်ႇမီးၼႃႇ ၶဝ်ပွႆႇဝၢင်းလႆႈၼႃႇ ၶဝ်ၶႂၢင်းလွတ်ႈ ပွႆႇဝၢင်းပၼ် ပၼ်ႁႃဢၼ်ၺႃး လႆႈၸွမ်းတိၵ်းတိၵ်းလႄႈ ၸႂ်ၶဝ်ၵျေႃႇၸႂ်ဝႆႉ မီးတၢင်းၵျေႃႇၸႂ်သိူဝ်းၸႂ်ဝႆႉ တၢင်းတုၵ်ႉၶၼႂ်းၸႂ်ၶဝ် ဢမ်ႇမီး ၶဝ်ဢမ်ႇၵဵပ်းမၢၵ်ႇႁိၼ် သႂ်ႇဝႆႉၼႂ်းႁၢပ်ႇၶဝ် ၶဝ်ဢမ်ႇၵဵပ်းယုၵ်းယၵ်း သႂ်ႇဝႆႉၼႂ်းၵွၵ်းႁူဝ်ၶဝ်။ ၵူၼ်းၸႂ်ႉ 95 59 ၼႆႉ ၶဝ်ထတ်းသၢင် ဢၼ်လႂ်လီ ၵဵပ်းဝႆႉ ဢၼ်လႂ်ဢမ်ႇလီ ၶဝ်ၵေႃႈထွၵ်ႇပႅတ်ႈ မိူၼ်ၼင်ႇၵူၺ်ယုၵ်းယၵ်း ၸႂ်ႉမိူဝ်ႈလႂ် ဢၼ်ဢမ်ႇလီထွၵ်ႇပႅတ်ႈ ဢၼ်လီၵေႃႈၵဵပ်းဝႆႉ ၸိူင်ႉၼၼ်ၵူၺ်း။ ၵူၼ်းမီး 95 ၵပ်း 59 ၼႆႉ ၶဝ်ၸဝ်ႈမေႃထတ်းသၢင် ပွႆႇဝၢင်း ၶႂၢင်းလွတ်ႈ ၼႂ်းၸႂ်တြႃးၶဝ်မီး ၼႂ်းတူဝ်ၶဝ်မီးၸႂ်တြႃး။ ၵမ်းၼႆႉ 55 ပဵၼ်ၵူၼ်းမီးသတိ သတိပိင်ႇၺႃႇ သတိလီၼႃႇ ႁဵတ်းသင်ၵေႃႈမီးပၵ်းပိူင်တႅတ်ႈၼႅတ်ႈတႅတ်ႈတေႃး လႄႈမီးသတိဝီႇရိယလီ သတိမႃး ပိင်ႇၺႃႇၵိူတ်ႇ သတိမႃး ပၺ်ႇၺႃႇၵိူတ်ႇ။ ပေႃးမီးသတိ ပေႃးမီးသမႃႇထိ ပိင်ႇၺႃႇၵေႃႈပေႃႇမႃး။ ပေႃးမီးသတိ ပေႃးမီးသမႃႇထိ ဝူၼ်ႉလႆႈ ၸဵၼ်ႇၸႃႇလႆႈမႃး ၺၢၼ်ႇပိင်ႇၺႃႇၵေႃႈပေႃႇမႃးႁင်းၵူၺ်း။ ပေႃးၽႂ်ၶႂ်ႈမီးၺၢၼ်ႇ ပေႃးၽႂ်ၶႂ်ႈမီးပိင်ႇၺႃႇ ဢၼ်ပေႃႇမႃးႁင်းၵူၺ်းလႆႈၵေႃႈ လူဝ်ႇလႆႈမီးသတိ သမႃႇထိ။ ပေႃးမီးသတိ မီးသမႃႇထိ ပိင်ႇၺႃႇၵေႃႈ ၵိူတ်ႇမႃးႁင်းၵူၺ်း။ ဢၢၼ်ႇထႅင်ႈၵေႃႉၶႃႈ ဢၢၼ်ႇထႅင်ႈၵေႃႉ 0823367117117။ ၵူၼ်းၵေႃႉၼႆႉ 082 သုၼ်ၼႆႉပိူၼ်ႈဢဝ် သုၼ်ၼၼ်ႉၼႆႉဢမ်ႇဢဝ် ႁဝ်းမႃးၼပ်ႉဢဝ်တင်ႈတႄႇ 82 82 ၼႆႉ မီးငိုၼ်းၼႃႇ၊ 82 ၼႆႉ မီးငိုၼ်း။ 23 မီးမဵတ်ႉတႃႇ မီးမဵတ်ႉတႃႇ။ 33 33 ၼႆႉ ပဵၼ်ၵူၼ်းႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်။ 36 တၢင်းႁၵ်ႉလီ ငိုၼ်းလီ၊ 67 မူၺ်ႉလူင် ဢမ်ႇထိုင်ၶိင်ႇတၢႆၵေႃႈတၢႆ၊ ဢမ်ႇတၢၼ်ႇလူႉၵေႃႈလူႉ၊ ဢမ်ႇတၢၼ်ႇသုမ်းၵေႃႈသုမ်း၊ ဢမ်ႇတၢၼ်ႇၺႃးၽေးၵေႃႈၺႃးၽေး။ 67 76 ပဵၼ်ၽေးၵိုင်ႉၵၢင်ႉ။ ပေႃးဝႃႈႁဵတ်းၵၢၼ်မၢၵ်ႈမီး ပေႃးၵၢၼ်မၢၵ်ႈမီးၶိုၼ်ႈ ၽူဝ်မေးၵေႃႈတေလႆႈၵႂႃႇၵွင်ႉ ၵိုတ်းၵွင်ႉ ၽၢတ်ႇလိပ်းႁိုဝ် ၽၢတ်ႇတၢႆ၊ ပေႃးဢမ်ႇၽၢတ်ႇတၢႆၵေႃႈၽၢတ်ႇလိပ်း၊ ပေႃးဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ လႄႈ သၽႃႇဝမၼ်းပဵၼ်မႃးၸိူင်ႉၼၼ်။ သင်ဝႃႈ မီး 67 76 တႄႉ မိူၼ်ၼၼ်ၶႃႈ။ 71 ပဵၼ်ၵူၼ်းႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်လႆႈလီ ၵူႈတီႈတီႈ။ 71 17 ၼႆႉ ပဵၼ်ၵူၼ်းႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်လႆႈလီ ၵူႈတီႈတီႈ။ 71 11 ပဵၼ်ၵူၼ်းမီးသၢႆလႅင်းၼႃႇ မိူၼ်ၼင်ႇတႃဝၼ်း ပဵၼ်ၽူႈယႂ်ႇ ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်။ 17 71 ပဵၼ်ၵူၼ်းႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉ ႁဵတ်းလႆႈၵူႈတီႈ ႁဵတ်းယဝ်ႉၵူႈတီႈ ႁဵတ်းၶႅမ်ႉလႅပ်ႈၵူႈတီႈ။ ၼႃႈၵၢၼ်ဢၼ်ပိူၼ်ႈတမ်းဝၢင်းပၼ် လႆႈဝႃႈ ဢမ်ႇယၢမ်ႈႁဵတ်းသေပွၵ်ႈၵေႃႈယဝ်ႉ ၸဝ်ႈၵဝ်ႇႁဵတ်းၶႅမ်ႉၵူႈမဵဝ်း တႅတ်ႈၼႅတ်ႈတႅတ်ႈတေႃးၵူႈမဵဝ်း ၶႅမ်ႉလႅပ်ႈၵူႈမဵဝ်း။ ဢၼ်ၼၼ်ႉပဵၼ် 17 71 ၶႃႈ။ ထႅင်ႈၵေႃႉၶႃႈ 097 789 64 4194။ 97 79 97 ဢၼ်ပိူၼ်ႈဢမ်ႇဝူၼ်ႉလႆႈ ၸဝ်ႈၵဝ်ႇဝူၼ်ႉလႆႈ၊ ဢၼ်ပိူၼ်ႈႁဵတ်းဢမ်ႇပဵၼ် ၸဝ်ႈၵဝ်ႇႁဵတ်းပဵၼ်၊ ဢၼ်ပိူၼ်ႈဢမ်ႇထၢင်ႇဝႃႈပဵၼ်လႆႈ၊ ဢၼ်ပိူၼ်ႈထၢင်ႇဝႃႈႁဵတ်းဢမ်ႇလႆႈ၊ ဢၼ်ပိူၼ်ႈဝူၼ်ႉဝႃႈႁဵတ်းယၢပ်ႇ၊ ဢၼ်ပိူၼ်ႈတင်းလၢႆဝူၼ်ႉဝႃႈႁဵတ်းဢမ်ႇလႆႈ ယၢပ်ႇ ၸိူဝ်းၼၼ်ႉ ဢမ်ႇၸႂ်ႈသေမဵဝ်းၶႃႈ။ ၵူၼ်းၸႂ်ႉ 79 97 ၼႆႉ ဝူၼ်ႉလႆႈ ႁဵတ်းလႆႈ၊ ပေႃးႁဵတ်းဢွၵ်ႇမႃးၵေႃႈၶႅမ်ႉ၊ ပေႃးႁဵတ်းဢွၵ်ႇမႃးၵေႃႈ ၵူၼ်းတင်းၼမ်ၵေႃႈ လၢတ်ႈဝႃႈ မၼ်းဝူၼ်ႉလႆႈၸိူင်ႉႁိုဝ်ၼေႃႈ၊ မၼ်းဝူၼ်ႉလႆႈၸိူင်ႉႁိုဝ်ၼေႃႈ၊ မၼ်းႁဵတ်းလႆႈၼေႃႈ။ ပိူၼ်ႈတေယွင်ႈဢၢမ်းၸဝ်ႈဝႃႈ ၸဝ်ႈၵဝ်ႇပဵၼ်ၵူၼ်းၽိသဵတ်ႇ ပဵၼ်ၵူၼ်းဢၼ် ပိူၼ်ႈဢမ်ႇႁဵတ်းလႆႈ ၸဝ်ႈၵဝ်ႇႁဵတ်းလႆႈ၊ ပိူၼ်ႈဢမ်ႇဝူၼ်ႉမႅၼ်ႈ ၸဝ်ႈၵဝ်ႇဝူၼ်ႉမႅၼ်ႈ၊ ပိူၼ်ႈႁဵတ်းဢမ်ႇလႆႈ ၵူၺ်းၵႃႈ ၸဝ်ႈၵဝ်ႇႁဵတ်းလႆႈ။ ဢၼ်ၼၼ်ႉပဵၼ် 97 79။ လိူဝ်သေလႄႈ ႁဵတ်းလႆႈတၢင်းပၢႆးဝူၼ်ႉ လိုၵ်ႉလပ်ႉ ယဝ်ႉၵေႃႈ ယင်းမီးထႅင်ႈ ၶၢႆၶူဝ်းသွင်ႇ ၶၢႆလၢၵ်ႈၽွႆး ၶၢႆၽႃႇရႃႇ ၶၢႆၶုၼ်သိၵျႃး ၶၢႆၶုၼ်ၽီၶုၼ်သၢင် ၶၢႆၶွင်ၵဝ်ႇ မၢၵ်ႇလုၵ်ႈၶၼ် ငိုၼ်းၵဝ်ႇ ၶမ်းၵဝ်ႇ ၽႃႇရႃႇၵဝ်ႇ ၶူဝ်းသွင်ႇၵဝ်ႇ ၵဝ်ႇတၵႃႉၵဝ်ႇ လဵၵ်းၵဝ်ႇ လဵၵ်းၵဝ်ႇ တွင်းၵဝ်ႇ ၸိူဝ်းၼႆႉ ၶၢႆလႆႈလီၵူႈမဵဝ်း။ ပေႃးဝႃႈ 97 ၼႆႉ ၵွင်းမူးႁၢမ်း ၵျွင်းႁၢမ်း ဢၼ်လႂ်တီႈမၼ်းႁၢမ်းၵဝ်ႇ ႁိုင်ၼႅၼ်ႈ ၽႂ်ဢမ်ႇသူၼ်ၸႂ် ၽႂ်ဢမ်ႇလုမ်းလႃး ၸိူဝ်းၼၼ်ႉၼႃႇ 97 ၼႆႉ တေပၼ်ဢၵျူဝ်း။ 97 ၼႆႉ ပေႃးၶဝ်ၵႂႃႇဝႆႈၵွင်းမူး ၵႃႈတီႈၵွင်းမူးၼၼ်ႉၵေႃႈ ၶဝ်တေၵပ်းသိုပ်ႇလႆႈ ဝိၺ်ႇၺၢၼ်ႇ ဢၼ်ယူႇၼႂ်းၵွင်းမူးၼၼ်ႉ တင်းၵူၼ်းဢၼ်ၸႂ်ႉ 97 လႄႈ တင်းဢၼ်ၽီဢၼ်ယူႇဝႆႉတီႈၼၼ်ႈၼၼ်ႉ ၶဝ်လၢတ်ႈတေႃႇၵၼ်လႆႈ ဢုပ်ႇၵၼ်လႆႈ ၵပ်းသိုပ်ႇၵၼ်လႆႈ တင်းဝိၺ်ႇၺၢၼ်ႇ တင်းဝိၺိၺ်ႇၸႂ်ၶဝ် ၶဝ်ၵပ်းသိုပ်ႇၵၼ်လူၺ်ႈ ထၢတ်ႈဝိၺ်ႇၺၢၼ်ႇ ၼႃႇ ထၢတ်ႈဝိၺ်ႇၺၢၼ်ႇ ဝိၺိၺ်ႇ ၽီ ဢၼ်ယူႇဝႆႉၵဝ်ႇ ႁိုင်ႁိုင်ၵဝ်ႇၵဝ်ႇ ၶူဝ်းၵဝ်ႇ ၶူဝ်းသွင်ႇၵဝ်ႇ ၽႃႇရႃႇၵဝ်ႇ ၵွင်းမူးၵဝ်ႇ ၵျွင်းၵဝ်ႇ ၵဝ်ႇတၵႃႉၵဝ်ႇ ဢၼ်ၼၼ်ႉ ပေႃးၶဝ်ၵႂႃႇၼင်ႈသမႃႇထိ ၼင်ႈၵမ်ႇမထၢၼ်း ၼင်ႈတြႃး တီႈလႂ်မီးၶွင်ၵဝ်ႇ ၵဝ်ႇၵႄႇႁိုင်ၼႅၼ်ႈ ၸိူဝ်းၼၼ်ႉ ၶဝ်တေလႆႈလၢတ်ႈတေႃႇလႆႈ ၵပ်းသိုပ်ႇလႆႈ ၵပ်းသိုပ်ႇလႆႈ တၢင်းဢၼ်ၶွင်ၵဝ်ႇ မိူဝ်ႈမိုၼ်ႇသိုၼ်းၵွၼ်ႇၸိူဝ်းၼၼ်ႉ။ ဢၼ်ၼႆႉပဵၼ် ႁႅင်းတူဝ်ၼပ်ႉ 97။ ၵူၼ်းဢၼ်ၸႂ်ႉတူဝ်ၼပ်ႉ 97 79 ၼႆႉ ယူႇၵေႃႉလဵဝ် ယူႇၵေႃႉလဵဝ် ယႃႇပေယူႇၸွမ်းၽႂ်သေၵေႃႉ ယူႇၵေႃႉလဵဝ်။ ယူႇၵေႃႉလဵဝ် ၵိၼ်ၵေႃႉလဵဝ် ၼွၼ်းၵေႃႉလဵဝ် ၼင်ႈတြႃးၵေႃႉလဵဝ် ၼင်ႈသမႃႇထိၵေႃႉလဵဝ် ဝႆႈၽြႃး သူတ်ႇမူၼ်းၵေႃႉလဵဝ် လႄႈ ႁဵတ်းၵႂႃႇတိၵ်းတိၵ်း။ ၵေႃႉလႂ်ၸႂ်ႉတူဝ်ၼပ်ႉ 97 79 ႁႂ်ႈႁဵတ်းၸိူင်ႉၼႆ တေပဵၼ်ၵူၼ်းၽိသဵတ်ႇ တေပဵၼ်ၵူၼ်းဢၼ်ပိူၼ်ႈဝႃႈ ဢုပ်ႇၽီလႆႈ လၢတ်ႈတေႃႇၽီလႆႈ ၵပ်းသိုပ်ႇၽီလႆႈ ၵွပ်ႈပိူဝ်ႈႁႅင်းထၢတ်ႈတူဝ်ၼပ်ႉ 97 79။ တူဝ်ၼပ်ႉ 9 ၼႆႉ ဢမ်ႇမီးၽႂ်ႁၼ်တူဝ်မၼ်းၶႃႈ။ တူဝ်ၼပ်ႉ 9 ၼႆႉ 9 ၼႆႉ ပိူၼ်ႈဝႃႈ မဵဝ်းထွတ်ႈ မဵဝ်းမျၢတ်ႈ ဢၼ်မီးယူႇၼႂ်းႁူဝ်ၸႂ်ၵူၼ်းႁဝ်းဝႃႈ ဢမဵဝ်းထွတ်ႈ ဢမဵဝ်းမျၢတ်ႈ။ ၵူၺ်းၵႃႈ ဢမ်ႇမီးၽႂ်ႁၼ်တူဝ်မၼ်းၶႃႈလူးၼႃႇ၊ ဢမ်ႇမီးၽႂ်ႁၼ်ၶႃႈ။ မိူၼ်ၸိူင်ႉႁိုဝ်ၶႃႈလႃႇ၊ မိူၼ်ၼင်ႇၼၵႃးၼႃႇ၊ ၸွင်ႇၽႂ်ႁၼ်တူဝ်ႁိုဝ်။ ၼၵႃးၼႆႉ ၽႂ်ဢမ်ႇႁၼ်ၶႃႈ။ ၵႃႈလႂ်ၽႂ်ႁၼ်ၼၵႃး။ မီးႁၢင်ႈမၼ်းၸွမ်းၵျွင်း ဢၼ်ပိူၼ်ႈဝူၼ်ႉသေလႄႈ တႅမ်ႈဝႆႉ၊ ပၵီႇၶဝ်ၸဝ်ႈတႅမ်ႈဝႆႉ၊ ၵူၼ်းတႅမ်ႈႁၢင်ႈၶဝ်ၸဝ်ႈတႅမ်ႈဝႆႉ။ ႁၢင်ႈမၼ်း ပဵၼ်ငူးဢိူဝ်ႈ ပဵၼ်ငူးလူင်ဢိူဝ်ႈ မီးႁွၼ်ႁေဢိူဝ်ႈ ပွင်းၽူႇဢွၵ်ႇမႃးပဵၼ်ၾႆးမႆႈဢိူဝ်ႈ ၼၼ်ႉၵေႃႈ ၶၢႆးဢွၵ်ႇမႃးပဵၼ်သႅင်ဢိူဝ်ႈ ၸိူင်ႉၼႆ။ မၼ်းပဵၼ် ၵူၼ်း ဢၼ်ပိူၼ်ႈဝူၼ်ႉ တေလႆႈပဵၼ်ၸိူင်ႉၼၼ်၊ ဢမ်ႇၼၼ်ၵေႃႈ မၼ်းပဵၼ်ၸိူင်ႉၼၼ်၊ ဢမ်ႇမီးၽႂ်လၢတ်ႈလႆႈ၊ ဢမ်ႇမီးၽႂ်ႁၼ်မႃး။ ၵွပ်ႈဝႃႈ တူဝ်ၼပ်ႉတူဝ် 7 ၵေႃႈပဵၼ်ၼၵႃးၼၼ်ႉၼႃႇ၊ မၼ်းဢမ်ႇမီးၽႂ်ႁၼ်လႆႈ၊ ဢမ်ႇမီးၽႂ်ႁၼ်မႃးႁႂ်ႈၵေႃႉ။ ၼၵႃးၼႆႉ ၽႂ်ဢမ်ႇႁၼ်ၶႃႈ။ မီးႁၢင်ႈၵူၺ်း၊ ၼိုင်ႈၵျွင်းၵေႃႈႁဵတ်းၼိုင်ႈတီႈ၊ ၼိုင်ႈၵျွင်းၵေႃႈႁဵတ်းၼိုင်ႈတီႈ။ ၽႂ်လႂ် ၶႂ်ႈပၼ်ႈႁၢင်ႈၸိူင်ႉႁိုဝ်ၵေႃႈပၼ်ႈလႃႈ၊ ၵေႃႈမၼ်းမိူၼ်မိူၼ်ၵၼ်ဢိတ်းဢိတ်းယူႇ၊ မၼ်းဢမ်ႇပေႃးပိူင်ႈၵၼ်။ ၵူၺ်းၵႃႈ မၼ်းမိူၼ်ၵၼ်ႁေ တႄႉတႄႉတႄႉ မၼ်းမိူၼ် ႁႂ်ႈမိူၼ်ၵၼ်ၵူႈမဵဝ်းၼႆတႄႉ မၼ်းမိူၼ် ၼၵႃးတူဝ်ၼိုင်ႈလႄႈတူဝ်ၼိုင်ႈ မၼ်းမိူၼ်ၵၼ်။ ၵူၺ်းၵႃႈ မၼ်းငၢႆးငၢႆးၵၼ်၊ မၼ်းငၢႆးငၢႆးၵၼ်။ ၵူၼ်းပၼ်ႈမၼ်း ဢမ်ႇၸႂ်ႈၵေႃႉလဵဝ်ၵၼ်၊ ပိူၼ်ႈၵေႃႈဢမ်ႇပၼ်ႈဝၼ်းလဵဝ်ၵၼ်။ ဢၼ်ၼၼ်ႉပဵၼ်ၼၵႃး ပဵၼ်တူဝ် 7။ ၵမ်းၼႆႉ တူဝ် 9 ၼႆႉ တူဝ် 9 ၼႆႉ ပဵၼ်ၽီၼႆလႄႈၼႃႇ၊ ပဵၼ်ၽီ၊ ၽီလီ ၽီထွတ်ႈ ၽီမျၢတ်ႈ၊ ၽီလီ ၽီထွတ်ႈ ၽီမျၢတ်ႈ၊ ၽီၽုင်းယႂ်ႇၵၢမ်ႇယႂ်ႇၼႆႉ ပေႃးၵူၼ်းႁဝ်းၼႆႉ ၵူၼ်းထမ်ႇမတႃႇၼႆႉ ၽႂ်ၵေႃႈဢမ်ႇႁၼ်လႆႈ။ ၵူၺ်းၵႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၶဝ်မႃးဝႆႈၽြႃးပဵၼ်ၸဝ်ႈၼႃႇ၊ ၼၼ်ႉတႄႉမီးယူႇ ၼႂ်းပိုၼ်းၽြႃးပဵၼ်ၸဝ်ႈ။ ၶုၼ်ၽီသီႇၸဝ်ႈၼႆႉ ၶုၼ်ၽီသီႇၸဝ်ႈၼႆႉ ပေႃးၶဝ်မႃးဝႆႈၽြႃးပဵၼ်ၸဝ်ႈၼႆႉ ၶဝ်လၢတ်ႈၵႂၢမ်းၽီၶဝ်ၼၼ်ႉ ပၢင်တေလၢတ်ႈဝႃႈ ၼမေႃး ၼႆဝႃႈ။ ဢထိပ်ႉပႄႇၵေႃႈမီး ၼမေႃးၼႆႉ။ ပႃးၼိုင်ႈမႃးဝႆႈဢႃႉ တေဝႃႈ ၼမေႃး။ ထႅင်ႈပၢင်သမ်ႉမႃးဝႆႈသမ်ႉဝႃႈ တသ်ႉသ။ ထႅင်ႈပၢင်သမ်ႉမႃးဝႆႈထႅင်ႈ ၽၵ။ ထႅင်ႈပၢင်သမ်ႉမႃးဝႆႈထႅင်ႈ ဝတေႃး။ ၶုၼ်ၽီၼိုင်ႈပႃး ၼိုင်ႈပႃးၼႆႉ တေမႃးဝႆႈၽြႃးပဵၼ်ၸဝ်ႈ ႁေဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ ၵႂၢမ်းၽီၶဝ်ဢၼ်မႃးဝႆႈႁေလႄႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼႆႉ ၼႆႉပဵၼ်ၶေႃႈၵႂၢမ်းၽီၶဝ်မႃးဝႆႈၽြႃးပဵၼ်ၸဝ်ႈ။ ၸင်ႇဝႃႈ ၸဝ်ႈဢၼ်ၼႆႉတႄႉ မီးဝႆႉၼႂ်းသိုဝ်ႈပိုၼ်းၽြႃးပဵၼ်ၸဝ်ႈ။ တပႄးၽြႃးပဵၼ်ၸဝ်ႈ ၸင်ႇၵွႆႈတႅမ်ႈဢဝ်ၵႂၢမ်းၽီၼၼ်ႉႁေလႄႈ ဢဝ်မႃးပဵၼ်ၵႂၢမ်းဝႆႈၽြႃးပဵၼ်ၸဝ်ႈ တေႃႇတေႃႈလဵဝ်ဝႃႈ ၼမေႃးတသ်ႉသ။ မိူၼ်ၼင်ႇ ၶုၼ်ၽီသီႇၸဝ်ႈ ၼႆႉၵေႃႈ ၶဝ်ၸဝ်ႈပဵၼ်ၵူၼ်းမႃးဝႆႈၽြႃးပဵၼ်ၸဝ်ႈ ႁႂ်ႈလႆႈလွတ်ႈ ၼမေႃးတသ်ႉသ။ မၼ်းဢမ်ႇၸႂ်ႈဝႃႈ ဝႃႈတင်းမူတ်းၼႃႇ၊ ၵေႃႉဝႃႈ ၼမေႃး ၼႆၵူၺ်း၊ ၵေႃႉႁဝ်းဝႃႈထႅင်ႈ တသ်ႉသ ၼႆ ၶဝ်ဢဝ်မႃးတေႃႇၵၼ်ၼေႃႈ။ ၵမ်းၼႆႉ ၸဝ်ႈလႃးႁူ ၸဝ်ႈလႃးႁူၼႆႉ ဝႆႈၽြႃးပဵၼ်ၸဝ်ႈတႃႇသေႇ ဝႆႈၽြႃးပဵၼ်ၸဝ်ႈ ၼပ်ႉထိုဝ်ၽြႃးပဵၼ်ၸဝ်ႈၼႃႇ။ ၵူၺ်းၵႃႈ တူဝ်ယႂ်ႇၼႃႇ တူဝ်ယႂ်ႇၼႃႇ မၼ်းၶႂ်ႈဝႆႈၽြႃးပဵၼ်ၸဝ်ႈ ၶႂ်ႈဝႆႈၼႃႇ မၼ်းၸၢင်ႈဝႆႈ ပတ်းတူဝ်ယႂ်ႇၼႃႇ။ ၽြႃးပဵၼ်ၸဝ်ႈၼႆႉပဵၼ်ၵူၼ်း ယဝ်ႉၵေႃႈ ၸဝ်ႈလႃးႁူၼႆႉ တူဝ်ယႂ်ႇၼႃႇ တူဝ်ယႂ်ႇၼႃႇ မၼ်းပေႃးယႂ်ႇလိူဝ် ယႂ်ႇလိူဝ်လိူၼ် ယႂ်ႇလိူဝ်လိူၼ်ႁေ ယႂ်ႇလိူဝ်တႃဝၼ်းႁေၼႃႇ ပေႃးၵႂႃႇလပ်းလိူၼ် လိူၼ်ၵေႃႈလပ်းသိင်ႇ ပေႃးၵႂႃႇလပ်းတႃဝၼ်း တႃဝၼ်းၵေႃႈလပ်းသိင်ႇ တူဝ်ယႂ်ႇၼႃႇ။ ၵေႃႈၼႆၼၼ်ႉ မၼ်းၸဝ်ႈၵေႃႈ လႆႈပႃးၸဝ်ႈ မႃးႁဵတ်းဝႆႉ ၼမေႃးတသ်သၼႆႉ ပႃးမၼ်းၸဝ်ႈပႃးၼိုင်ႈ။ ၵေႃႈၼႆ မၼ်းၶႂ်ႈဝႆႈၽြႃးပဵၼ်ၸဝ်ႈၼႃႇ မႃးဝႆႈၽြႃးပဵၼ်ၸဝ်ႈမိူဝ်ႈလႂ်ၵေႃႈ မၼ်းၸၢင်ႈဝႆႈ ၵေႃႈတူဝ်သုင်ၼႃႇ။ ၽြႃးပဵၼ်ၸဝ်ႈၼႆႉပဵၼ်ၵူၼ်း မႃးလွမ်တူၺ်းႁေမိူဝ်းၶိုၼ်း ယုၵ်ႉမိုဝ်းဝႆႈမိူဝ်းၶိုၼ်း။ ထႅင်ႈပွၵ်ႈၼိုင်ႈ ၽြႃးပဵၼ်ၸဝ်ႈသုၺၢၼ်ႇႁၼ်ဝႃႈ ဢိူဝ်ႈ ၸဝ်ႈလႃးႁူၼႆႉ မၼ်းၶႂ်ႈဝႆႈၽြႃးပဵၼ်ၸဝ်ႈၼႃႇ ႁဝ်းတေပၼ်ဝႆႈႁေမိူဝ်ႈၼႆႉၼႃႇ။ ၵႂႃႇႁွင်ႉၸဝ်ႈလႃးႁူမႃး။ ၵေႃႈၼႆ ၽြႃးပဵၼ်ၸဝ်ႈၵေႃႈဝႃႈ မိူဝ်ႈၼႆႉ ၸဝ်ႈလႃးႁူ မႃးဝႆႈၽြႃးပဵၼ်ၸဝ်ႈလႆႈ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇႁဵတ်းႁႂ်ႈ ၽုင်းတၼ်းၶူဝ်းၽြႃးပဵၼ်ၸဝ်ႈၼႆႉ တူဝ်ယႂ်ႇ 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 တူဝ်ယႂ်ႇ။ ၵေႃႈၼႆ ၽြႃးပဵၼ်ၸဝ်ႈတူဝ်ယႂ်ႇၼႃႇ ဢဝ်ၽုင်းတၼ်းၶူဝ်းၸဝ်ႈႁဵတ်းပဵၼ်တူဝ်ယႂ်ႇယႂ်ႇ။ ၸဝ်ႈလႃးႁူၼႆႉသမ်ႉမႃးဝႆႈ ၸဝ်ႈလႃးႁူၼႆႉ ဝႆႈတူၺ်းၸွမ်း ပိုၼ်ႉလိၼ်မိူင်းၸိူဝ်းၼႆႉ။ ဢိူဝ်ႈ မိူဝ်ႈၼႆႉ ၽြႃးပဵၼ်ၸဝ်ႈယူႇၵႃႈလႂ်ၼႆႉ ဢမ်ႇႁၼ်ၼႆႉ၊ မိူဝ်ႈၵူႈဝၼ်း မၼ်းႁၼ်ဝႆႉတဵမ်လိၼ်ၼႆႉ၊ မိူဝ်ႈၼႆႉ ဢမ်ႇႁၼ်ၼႆႉ ၽြႃးပဵၼ်ၸဝ်ႈၵႂႃႇလႂ်ၼႆႉ မႃးတိုၵ်ႉဝႃႈၸိူင်ႉၼႆဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ တူဝ်ယႂ်ႇၼႃႇ ယႂ်ႇလိူဝ်ၸဝ်ႈလႃးႁူထႅင်ႈ သုင်ၼႅၼ်ႈၼႃႇ။ ၵမ်းၼႆႉ ၸဝ်ႈၽြႃးပဵၼ်ၸဝ်ႈ ၸင်ႇဝႃႈ တၵႃႇလူင် မႃးႁွတ်ႈယဝ်ႉႁႃႉ။ ၸဝ်ႈလႃးႁူတႄႉ ပေႃးလႆႈႁႅၼ်တူၺ်းၸိူင်ႉၼႆဝႃႈ၊ ႁႅၼ်တူၺ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ တၵႃႇလူင် မႃးႁွတ်ႈယဝ်ႉႁႃႉၼႃႇ။ ၸဝ်ႈလႃးႁူၵေႃႈ ယုၵ်ႉမိုဝ်းဝႆႈ မႃးႁွတ်ႈယဝ်ႉၶႃႈ ၸဝ်ႈၽြႃးပဵၼ်ၸဝ်ႈၶႃႈၼႃႇ။ ႁဵတ်းလႄႈ ဢိူဝ်ႈ တၵႃႇလူင် ၶႂ်ႈဝႆႈၽြႃးပဵၼ်ၸဝ်ႈၵေႃႈ ဝႆႈလႆႈယဝ်ႉ မိူဝ်ႈၼႆႉၼႃႇ ဝႆႈလႆႈယဝ်ႉ။ ၸဝ်ႈလႃးႁူ ၸင်ႇၼင်ႈၶုပ်ႉၶဝ်ႇ ႁႂ်ႈၶုပ်းဝႆႈ လႄႈၵေႃႈ လူႇဝႆႉၵႃႇထႃႇ သမ်ႇမႃႇသမ်ႇပုတ်ႉထသ်သ ၼၼ်ႉၼႃႇ ၼႃႇ ၼႂ်းသုတ်ႈပိုၼ်းၽြႃးပဵၼ်ၸဝ်ႈ။ ႁဵတ်းၼႆလႄႈ ၸဝ်ႈလႃးႁူၼႆႉ ၸင်ႇတႅမ်ႈလိၵ်ႈ ယွင်ႈယေႃးၽြႃးပဵၼ်ၸဝ်ႈဝႆႉဝႃႈ ၽြႃးပဵၼ်ၸဝ်ႈ ပုတ်ႉထၵေႃးတမၼႆႉ မျၢတ်ႈတႄႉတႄႉ ၶႂ်ႈႁဵတ်းႁိုဝ်ၵေႃႈ ႁဵတ်းလႆႈၵူႈမဵဝ်း။ မိူဝ်ႈၼႆႉ ႁဝ်းၵႂႃႇလွမ်တူၺ်း ႁဝ်းဝႃႈ ၽြႃးပဵၼ်ၸဝ်ႈၼႆႉ ဢူင်ႇလဵၵ်ႉၼႃႇ ႁဝ်းၵႂႃႇတူၺ်းၸွမ်းလိၼ် ဢမ်ႇၸႂ်ႈ ယႂ်ႇလိူဝ်ႁဝ်းထႅင်ႈၵွၼ်ႇ။ ၽြႃးပဵၼ်ၸဝ်ႈၼႆႉ သူယႂ်ႇလိူဝ်ႁဝ်းထႅင်ႈၵွၼ်ႇ ႁဝ်းပေႃးလႆႈႁၼ်တူၺ်းၼႃႇ။ ၸဝ်ႈလႃးႁူၼႆႉ ၸင်ႇဝႃႈ ၼင်ႈႁႂ်ႈဝႆႈၽြႃးပဵၼ်ၸဝ်ႈ သူးတွင်းၼႃႇ။ ၽြႃးပဵၼ်ၸဝ်ႈၼႆႉပဵၼ် ၸဝ်ႈလႃးႁူၼႆႉလႄႈ တေလႆႈပဵၼ် ၽြႃးပဵၼ်ၸဝ်ႈ သူႇတၢင်းၼႃႈထႅင်ႈသူႇၼႃႇ ၼႂ်း 10 ပၢႆၼႃႇ ၼႂ်း 10 ပၢႆတၢင်းၼႃႈၼႆႉ တေမႃးပဵၼ်ၽြႃးပဵၼ်ၸဝ်ႈထႅင်ႈသူႇ။ ဢၼ်ၼႆႉ မီးဝႆႉၼႂ်းသိုပ်ႇပိုၼ်းၽြႃးပဵၼ်ၸဝ်ႈ ၼၼ်ႉၼႃႇ။ ၸဝ်ႈလႃးႁူၼႆႉသမ်ႉ ပဵၼ်တူဝ်ပႅတ်ႇၼႃႇ ပဵၼ်တူဝ်ပႅတ်ႇ။ ၵမ်းၼႆႉ တူဝ်ၵဝ်ႈသမ်ႉ ၽႂ်လႂ်တေႁၼ်လႆႈၼႃႇ တူဝ်ၵဝ်ႈ တေဝႃႈ ၶုၼ်သိၵျႃးၼႆႉႁႃႉ ၶုၼ်ၽီၶုၼ်သၢင်ၼႃႇ ပျၢမ်ႇမႃႇ ၶုၼ်သၢင် တင်းလၢႆၼႆႉႁႃႉ မီးၽႂ်ႁၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၸႂ်ႉတူဝ်ၼပ်ႉ 8 9 ဢမ်ႇၼၼ်ၵေႃႈ 7 9 9 7 ၼႆႉ ၼင်ႈသမႃႇထိၼမ်ၼမ် ၼင်ႈသမႃႇထိၼမ်ၼမ် ၶတ်းၸႂ်ယူႇၵေႃႉလဵဝ် သူၸဝ်ႈတေလႆႈ လၢတ်ႈတေႃႇၽီလႆႈ ဢုပ်ႇၽီလႆႈ ၵပ်းသိုပ်ႇဝိၺိၺ်ႇလႆႈ ၵပ်းသိုပ်ႇဝိၺိၺ်ႇလႆႈ လၢတ်ႈတေႃႇဝိၺိၺ်ႇလႆႈၼႃႇ။ ဢၼ်ၼႆႉမႃးၼႂ်းတူဝ်ၼပ်ႉ ၸင်ႇဝႃႈတူဝ်ၼပ်ႉၵေႃႈၼႆႉၼႆႉပဵၼ် 97 ၼေႃႈ။ ပေႃးပဵၼ် 97 ၼႆႉ လွင်ႈၵႃႉၶၢႆ ၵေႃႈလူဝ်ႇၵႃႉၶၢႆ ၶၢႆၽြႃး ၶၢႆၶုၼ်ၽီၶုၼ်သၢင် ၶၢႆၶုၼ်သိၵျႃး ၶၢႆၶူဝ်းသွင်ႇ မၢၵ်ႇလုၵ်ႈၶၼ် ၼူၵ်ႉႁၢင်ႇသႃႇ ၵႃႈပဵၼ်ၶူဝ်းသွင်ႇၶွင်ၵဝ်ႇတင်းသဵင်ႈ မဵဝ်းၵဝ်ႇတင်းသဵင်ႈၼၼ်ႉ ၵႃႉၶၢႆယဝ်ႉၵေႃႈ ပၼ်ဢၵျူဝ်းၼႃႇ။ ယဝ်ႉၵေႃႈ ပေႃးပဵၼ်ၵူၼ်းၼင်ႈသမႃႇထိၼႆၵေႃႈ တေလႆႈၵပ်းသိုပ်ႇလႆႈ လၢတ်ႈတေႃႇၽီလႆႈ ၵပ်းသိုပ်ႇၽီလႆႈ။ ဢၼ်ၼႆႉပဵၼ်တူဝ်ၼပ်ႉ 97 ၼႃႇ ပေႃႈမႄႈပီႈၼွင်ႉၶဝ်။ ၶိုၼ်ႈၵႂႃႇႁဝ်းဢၢၼ်ႇတၼ်းဝႃႈၼႃႇ။ မိူဝ်ႈလဵဝ်ၼႆႉ လုင်းသြႃႇတေဢၢၼ်ႇ ဢၼ်မီးၸိုဝ်ႈၼႃႈတၼ်းတႃၼႆႉ 062 7699 50 ၼႃႇ။ 62 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ ၵႃႉၶၢႆသင်ၵေႃႈ ၶၢႆလီၵူႈမဵဝ်းၼႃႇ။ 62 ၼႆႉၼႃႇ 62 26 ၼႆႉ လၢတ်ႈသင်ၵေႃႈ ပိူၼ်ႈႁွင်ႉဝႃႈ လိၼ်ႉငိုၼ်းလိၼ်ႉၶမ်း သူပ်းငိုၼ်းသူပ်းၶမ်းၼႃႇ 62 ၼႆႉၼႃႇ။ ၵမ်းၼႆႉ 27 ၼႃႇ 27 27 ၼႆႉ ၽၢၼ်ၼႃႇ ၽၢၼ်ငိုၼ်းၽၢၼ်ၶမ်း ၽၢၼ်တၵႃႉ ၽၢၼ် ၽၢၼ်ၵူႈမဵဝ်း ၽၢၼ်ဢုၵ်ႉၸႃႇပဵတ်ႉၸေး ၽၢၼ်ပဵတ်ႉၸေးလႄႈပႃး တၢင်းၽၢၼ်မၼ်း မႃးၸူးၵူႈဝၼ်းၵူႈဝၼ်းဢႃႉ။ ပေႃးမီး 27 ၼႆႉၼႃႇ 27 ၼႆႉ ပဵၼ်ႁိုဝ်ၼႆ မိူၼ်ၼင်ႇပိူၼ်ႈဢဝ်ၵိူဝ်သႂ်ႇၼႂ်းၼမ်ႉ ၵိူဝ်ၵေႃႈႁၢႆလၢႆမူတ်းဢႃႉ ယဵၼ်းပဵၼ်ၼမ်ႉၵႂႃႇ။ ပေႃးၸႂ်ႉ 27 ၼႆႉၵေႃႈ မိူၼ်ၸိူင်ႉၵႂႃႇလႆႈငိုၼ်းမႃး ၶတ်းၸႂ်ႁႃငိုၼ်းမႃး ပေႃးမႃးႁွတ်ႈၼႂ်းမိုဝ်းႁဝ်းၼႆႉ မၼ်းတေမီးလွင်ႈလႂ်ၵေႃႈ ဢမ်ႇၸၢင်ႈလၢတ်ႈဢႃႉ လွင်ႈလႂ်ၵေႃႈ မၼ်းတေႁဵတ်းႁႂ်ႈႁဝ်းလႆႈငိုၼ်းဢၼ်ႁဝ်းၵၢၼ်ႉႁႃမၼ်း သဵင်ႈၵႂႃႇ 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 ႁဵတ်းၼၼ်ၼႃႇ။ ဢၼ်ၼႆႉ ဢၵျူဝ်း 27 ၼႃႇ။ ၵမ်းၼႆႉ 76 ၼႃႇ 76 67 ၼႆႉ ဢမ်ႇပႆႇထိုင်ၶိင်ႇတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ် ၽူဝ်မေးၵၼ် ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ။ ပေႃးၵၢၼ်မၢၵ်ႈမီးၶိုၼ်ႈမႃး ပေႃးဢမ်ႇတၢႆၵေႃႈ ၽၢတ်ႇလိပ်းၵေႃႈၽၢတ်ႇတၢႆ ပိူၼ်ႈဝႃႈၼၼ်ၼႃႇ။ ၵမ်းၼႆႉ 69 96 ဢၼ်ၼႆႉလႆႈငိုၼ်းလီ ငိုၼ်းလႆႈလီၼႃႇ။ 69 96 ၼႆႉ မၼ်းမိူၼ်ၸိူင်ႉၼင်ႇ ၵၢင်ဝၼ်းလႄႈၵၢင်ၶိုၼ်း။ တူဝ် 6 ပဵၼ်ၵၢင်ဝၼ်း တူဝ် 9 ပဵၼ်ၵၢင်ၶိုၼ်း။ ႁဵတ်းလႄႈ ၶဝ်လႅၵ်ႈလၢႆႈၵၼ် ပဵၼ်ၵၢင်ဝၼ်းၵၢင်ၶိုၼ်း။ ပေႃးၽႂ်ၸႂ်ႉတူဝ်ၼပ်ႉ 69 ၼႆႉ ပွင်ႇဝႃႈ လႆႈငိုၼ်းလီ ငိုၼ်းၼႆႉၶဝ်ႈလီၼႃႇ။ ၸၢႆႇၵႂႃႇဢဝ်ၶိုၼ်းမႃးၶိုၼ်း ၸၢႆႇၵႂႃႇဢဝ်ၶိုၼ်းမႃးၶိုၼ်း သဵင်ႈၵႂႃႇဢဝ်ၶိုၼ်းမႃးၶိုၼ်း ၸိူင်ႉၼႆ 69 ၼႆႉၼႃႇ။ 99 ပဵၼ်ၵူၼ်းၵျူဝ်ႇၶႅင် ၵျူဝ်ႇၸႃႇတႃႇၶႅင် ၵၢမ်ႇလီ ၵျူဝ်ႇၸႃႇတႃႇလီၼႃႇ 99 ၼႆႉ။ 95 ပဵၼ်ၵူၼ်းတီႈၸႂ်လီ မီးၸႂ်တြႃး မီးၸႂ်ထမ်းတြႃး ၸႂ်ဢမ်ႇတုၵ်ႉၶ။ ပေႃးဝႃႈႁူပ်ႉၺႃးလွင်ႈပျႃႉသၼႃႇသင်ၵေႃႈယဝ်ႉ မၼ်းၵေႃႈပွႆႇဝၢင်းၶၢင်းလွတ်ႈပၼ် ငၢႆႈငၢႆႈလီလီ။ ဢၼ်ၼႆႉပဵၼ် 95။ 50 50 ၼႆႉ ဢမ်ႇဢဝ်ၽႂ်ဝႃႈၼႃႇ။ 50 ၼႆႉ ဢမ်ႇထွမ်ႇၵႂၢမ်းၽႂ်။ 50 ၼႆႉ ဢမ်ႇထွမ်ႇၵႂၢမ်းၽႂ် ဢဝ်ၸႂ်ၸဝ်ႈၵဝ်ႇ ပဵၼ်တီႈတင်ႈ ဢဝ်ၸႂ်ၸဝ်ႈၵဝ်ႇ ဝႃႈၵေႃႉလဵဝ် ဢမ်ႇထွမ်ႇၵႂၢမ်းၽႂ် ဢမ်ႇႁဵတ်းၸွမ်းၼင်ႇ ၵႂၢမ်းဢၼ်ပိူၼ်ႈလၢတ်ႈ။ ပိူၼ်ႈမႃးလၢတ်ႈၸိူင်ႉႁိုဝ်ၵေႃႈယဝ်ႉ မၼ်းဢမ်ႇဢဝ်၊ ပိူၼ်ႈမႃးလၢတ်ႈၸိူင်ႉႁိုဝ်ၵေႃႈ မၼ်းဢမ်ႇဢဝ် မၼ်းဢမ်ႇထွမ်ႇ မၼ်းဢမ်ႇႁဵတ်းၸွမ်း။ မၼ်းဢဝ်ၸႂ်ဝႃႈၵေႃႉလဵဝ် 50 ၼႆႉ ဢဝ်ၸႂ်ၸဝ်ႈၵဝ်ႇ ပဵၼ်တူဝ်တင်ႈၼႃႇ ဢဝ်ၸႂ်ၸဝ်ႈၵဝ်ႇ ပဵၼ်လၵ်း ၸိူင်ႉၼၼ်ၼႃႇ 50။ ဢၼ်ၼႆႉ ဢထိပ်ႉပႄႇၶႃႈ။ ႁေႃးထႅင်ႈၵေႃႉၶႃႈ 099 268 7865။ 99 ၼႆႉ ပဵၼ်ၵူၼ်းၵျူဝ်ႇၶႅင် ၵျူဝ်ႇလီ ၵုသူဝ်ႇလီ ၵၢမ်ႇလီၶႃႈ 99 ၼႆႉ။ 92 ၼႆႉ ပဵၼ်ၵူၼ်း လွႆးၶူဝ်းၵေႃႈမႂ်ႇ ထူႁိူၼ်းၵေႃႈမူတ်းသႂ် ႁဵတ်းၶဝ်ႈႁဵတ်းၽၵ်းၵေႃႈဝၢၼ် ႁဵတ်းၵၢၼ်သင်ၵေႃႈ ႁွႆးမိုဝ်းၶႅမ်ႉ။ ဢမ်ႇႁၼ်ဢဝ်ဢႃႈ တၼ်းႁၼ်ၼၼ်ႉၵေႃႈ ၼႃႇ။ မၼ်းၶိုၼ်ႈၵႂႃႇ ၵူၼ်းၸၢႆး ပေႃးဝႃႈ ၶႂ်ႈႁႂ်ႈမေးၸဝ်ႈၵဝ်ႇ ပဵၼ်ၵူၼ်းႁုင်ၽၵ်းဝၢၼ် ႁုင်ၶဝ်ႈႁုင်ၽၵ်းၵေႃႈဝၢၼ် ႁဵတ်းၵၢၼ်ၵေႃႈၶႅမ်ႉ ထူႁိူၼ်းၵေႃႈမူတ်းသႂ် လွႆးၶူဝ်းလွႆးလဵင်းၵေႃႈမူတ်းသႂ် လၢင်ႉဝၢၼ်ႇၽၵ်း လၢင်ႉဝၢၼ်ႇၶဝ်ႈၵေႃႈမူတ်းသႂ် ႁဵတ်းၵၢၼ်ႁိူၼ်းၵေႃႈၶႅမ်ႉ လိတ်ႉၶူဝ်းၵေႃႈၶႅမ်ႉ ႁွႆးတိၼ်ႁွႆးမိုဝ်းႁႂ်ႈၶႅမ်ႉၵူႈမဵဝ်း ယဵပ်ႉၶူဝ်းၵေႃႈၶႅမ်ႉ။ ပေႃးၶႂ်ႈႁႂ်ႈမႄႈယိင်းပဵၼ်ၸိူင်ႉၼၼ်ၵေႃႈ ၵႂႃႇသိုဝ်ႉ 29 92 929 299 992 929 သိုဝ်ႉႁဵတ်းပၼ်မၢႆၽူင်း မေးၸဝ်ႈၵဝ်ႇလႄႈ။ ပေႃးဝႃႈ သူသိုဝ်ႉပၼ် 929 ပၼ်မေးသူၸႂ်ႉၼႃႇ သူတေလႆႈၵိၼ်ၽၵ်းဝၢၼ်ၵူႈဝၼ်းၼေႃႈ ၵူၼ်းၸၢႆး။ ဢၼ်ၼႆႉႁဝ်းလၢတ်ႈတေႃႇၵူၼ်းၸၢႆး ပေႃးပဵၼ်ၵူၼ်းၸၢႆးၵေႃႈ ထွမ်ႇၵႂၢမ်းလုင်းသြႃႇလၢတ်ႈၼႆႉၼႃႇ တေလႆႈၵိၼ်ၽၵ်းဝၢၼ်ၵူႈဝၼ်း ၶဝ်ႈလီၽၵ်းဝၢၼ်ၵူႈဝၼ်း။ ယဝ်ႉၵေႃႈ မႄႈယိင်းၵေႃႉၼၼ်ႉ တေပဵၼ်ၵူၼ်း ႁဝ်းဢမ်ႇလႆႈလၢတ်ႈသင်ၶႃႈ ႁဝ်းဢမ်ႇလႆႈၸႂ်ႉႁႂ်ႈမဵဝ်း မၼ်းတေတူၺ်းဝႃႈ ဢၼ်လႂ်လူဝ်ႇႁဵတ်းဢေႈ ၽၵ်းဢၼ်လႂ်ဝၢၼ် ၽၵ်းဢၼ်လႂ်လႅပ်ႈၵၼ်။ ပေႃးၵႅင်ၽၵ်းၵၢတ်ႇၶဵဝ်ၵေႃႈ တမ်ၼမ်ႉၽိတ်ႉၶိင်ႁေ ၶူဝ်ႈပႃၼဝ်ႈၵပ်းႁေ ၸိူင်ႉၼႆၵႃႈ။ ပေႃးဝႃႈ သိုဝ်ႉ 929 ပၼ်မႄႈယိင်းၼႆလႄႈ မႄႈယိင်းတေတူၺ်းႁေႁဵတ်း ၶဝ်ႈလီၽၵ်းဝၢၼ်ၵူႈဝၼ်းလဵင်ႉႁဝ်း ထူႁိူၼ်းၵေႃႈမူတ်းသႂ်ၼႃႇ ၸွမ်းၸွၵ်းၸွမ်းၸဵင်ႇ ၵႂႃႇဢဝ်မိုဝ်းႁဵတ်းၼႆတူၺ်း ဢမ်ႇမီးၶီႈၽုၼ်ႇဢဝ်ဢႃႈ။ ထူႁိူၼ်းၸဵတ်ႉႁိူၼ်းၵေႃႈမူတ်းသႂ်ၵူႈတီႈ လွႆးၶူဝ်းလွႆးလဵင်းၵေႃႈမူတ်းသႂ် လိတ်ႉၶူဝ်းပၼ်ၵေႃႈၶႅမ်ႉ လၢင်ႉဝၢၼ်ႇၶဝ်ႈဝၢၼ်ႇၽၵ်းၵေႃႈမူတ်းသႂ် ၼႆႉ ၵူၼ်းၸၢႆးၵူႈၵေႃႉ ပေႃးဝႃႈၶႂ်ႈလႆႈမႄႈယိင်း ဢၼ်ႁဵတ်းၵၢၼ်ႁိူၼ်းၶႅမ်ႉ ယဝ်ႉၵေႃႈ ၸႂ်လီၼႃႇ ပဵၼ်ၵူၼ်းၸႂ်လီ 29 ၼႆႉ ၸႂ်လီ ၸႂ်လီ ပဵၼ်ၵူၼ်းၸႂ်လီ။ ယဝ်ႉၵေႃႈ ပေႃးတေတူၺ်းၽၢႆႇမႄႈယိင်းၵေႃႈ ပေႃးယူႇၽၢႆႇမႄႈယိင်းသေတူၺ်းၵေႃႈ ၽွၼ်းလီမၼ်း 92 ၼႆႉၶႃႈၼႃႇ။ 92 ၼႆႉ ပေႃးယူႇၽၢႆႇမႄႈယိင်းသေတူၺ်းၵေႃႈ တေဝႃႈ ႁၢင်ႈလီလိူဝ်ၵဝ်ႇၶႃႈ။ မႄႈယိင်းၼႆႉ ပေႃးဢမ်ႇပႆႇမီး 92 ၼႆႉ ပေႃးဢမ်ႇပႆႇမီး 29 ၼႆႉ ႁၢင်ႈလီႁေ 50 ၼႆၵႃႈ ပုင်ႇၸၢမ်ၵေႃႈ ပေႃးဝႃႈၵူၼ်းယိင်းၵေႃႉၼႆႉ ႁၢင်ႈလီ 50 ပေႃးႁဝ်းၵႂႃႇသိုဝ်ႉ 929 မႃးပၼ်ႁဵတ်းမၢႆၽူင်းပေႃးၼႆ မၼ်းတေႁၢင်ႈလီၶိုၼ်ႈမႃးထိုင် 95 ၵမ်းလဵဝ်ဢႃႈ။ တၢင်းႁၢင်ႈလီတူဝ်းၶိုၼ်ႈမႃးထႅင်ႈ တၢင်းႁၢင်ႈလီတူဝ်းတွၼ်းၶိုၼ်ႈမႃးထႅင်ႈၶႃႈ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉ 29 ၼႆႉ မၼ်းပဵၼ်ထၢတ်ႈဢေႃးရႃႇ မၼ်းပဵၼ်ထၢတ်ႈႁဵတ်းႁႂ်ႈ သမ်ႉပေႃးမီးငဝ်းၼႃႇ ၵႂၢမ်းတႆးပိူၼ်ႈဝႃႈ ဢလူဝ်း လဝ်ႈဢႃႈ လဝ်ႈဢႃႈ သမ်ႉပေႃးမီးငဝ်းဢေႃႈ ၼႆၼၼ်ႉၼႃႇ။ ႁၢင်ႈလီတႄႉ ႁၢင်ႈလီဝႃႈ သမ်ႉပေႃးတၼ်းမွၵ်ႇမူဝ်ၵီႈၼႂ်းၼွင်ဢႃႈ။ ႁၢင်ႈလီၼႃႇ ပႃႁၼ်ပႃပေႃးဢၢႆဢႃႈ။ ႁၢင်ႈလီၼႃႇ မွၵ်ႇႁၼ်မွၵ်ႇ မွၵ်ႇပေႃးဢမ်ႇႁတ်းၵီႈဢႃႈ ၼၼ်ႉၼႃႇ။ မႄႈယိင်းမၢင်ၵေႃႉၼႃႇ ပိူၼ်ႈတေဢၢမ်းၸိူင်ႉၼၼ် ၼၼ်ႉၼႃႇ။ ပေႃးႁဝ်းၵႂႃႇသိုဝ်ႉ 929 သႂ်ႇပၼ်မႄႈယိင်းပေႃးၼႆ ၽၢႆႇမႄႈယိင်းၵေႃႈ ႁၢင်ႈလီလိူဝ်ၵဝ်ႇ ၶဝ်လုမ်းလႃးတူဝ်ၶဝ် မူတ်းသႂ်ၵူႈတီႈၼႃႇ မူတ်းသႂ်ၵူႈတီႈ။ ယဝ်ႉၵေႃႈ တူဝ်ၶိင်းၶဝ် တူဝ်ၶိင်းၶဝ် လုမ်းလႃး တူဝ်ၶိင်းၶဝ် မူတ်းသႂ်ၵူႈတီႈ သေဢမ်ႇၵႃး ၶူဝ်းလဵင်းၶဝ်ၵေႃႈ မူတ်းသႂ် လွင်ႈယူႇလွင်ႈၵိၼ် လုမ်းလႃးတူဝ်ၶိင်းၶဝ် လုမ်းလႃးၶူဝ်းလဵင်းၶဝ် ၸိူဝ်းၼႆႉ မူတ်းသႂ်ၵူႈတီႈၶႃႈ။ ၵေႃႈ ပေႃးၸိူင်ႉၼၼ်ၵေႃႈ ပေႃးဝႃႈ 92 29 ဢမ်ႇၼၼ်ၵေႃႈ 929 ၼႆႉ ပေႃးယူႇၼႂ်းမၢႆၽူင်းမႄႈယိင်းပေႃးၼႆ ၽွၼ်းလီမၼ်းတေပၼ် ၼႃႈႁိူၼ်းလီ ပဵၼ်ၵူၼ်းၸႂ်လီ ႁဵတ်းၽၵ်းဝၢၼ် ႁဵတ်းၵၢၼ်ၵေႃႈၶႅမ်ႉ ႁွႆးမိုဝ်းၵေႃႈၶႅမ်ႉ လွႆးၶူဝ်းၵေႃႈမူတ်းသႂ် လိတ်ႉၶူဝ်းၵေႃႈႁၢင်ႈလီ ယဵပ်ႉၶူဝ်းၵေႃႈၶႅမ်ႉ တႅမ်ႈတူဝ်လိၵ်ႈၵေႃႈၶႅမ်ႉ တႅမ်ႈႁၢင်ႈၵေႃႈၶႅမ်ႉ ဢၼ်ၼႆႉ ၵူၼ်းၸၢႆးလႆႈႁပ်ႉ။ ၽၢႆႇၵူၼ်းယိင်းၶဝ်ၵေႃႈ တေပဵၼ်ၵူၼ်းႁၢင်ႈလီလိူဝ်ၵဝ်ႇ ပဵၼ်ၵူၼ်းၸႂ်လီ ပဵၼ်ၵူၼ်းလဝ်းလိူဝ်ၵဝ်ႇ ပဵၼ်ၵူၼ်းလဝ်းလိူဝ်ၵဝ်ႇ ႁၢင်ႈလီလိူဝ်ၵဝ်ႇ။ ပေႃးၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈၼႆႉ ပေႃးမႄႈယိင်းၵႂႃႇၸွမ်းၵၼ်ႁႃႈၵေႃႉ ပေႃးၵႂႃႇၸွမ်း မႄႈယိင်းၵႂႃႇၸွမ်းၵၼ်ႁႃႈၵေႃႉ ဢၼ်မႄႈယိင်းၵေႃႉဢၼ်ၸႂ်ႉတူဝ်ၼပ်ႉ 929 ၼၼ်ႉ ၵူၼ်းၸၢႆးတေလွမ်တူၺ်းမၼ်းဢွၼ်တၢင်း။ မႄႈယိင်းၵႂႃႇၸွမ်းၵၼ်ႁႃႈၵေႃႉ မၢၵ်ႇတႃၵူၼ်းၸၢႆးၼႆႉ တေၵႂႃႇပၵ်းသႂ်ႇၵေႃႉဢၼ်မီး 929 ဢႃႈ။ ပေႃးဝႃႈ ထၢတ်ႈလိုင်းလုတ်ႇၼႃႇ ထၢတ်ႈမၼ်းၸၼ် ထၢတ်ႈမၼ်းၸၼ် ထၢတ်ႈဢၸုၼ်းမၼ်းၸၼ် ထၢတ်ႈမဵတ်ႉတႃႇမၼ်းၸၼ် ႁႅင်းထၢတ်ႈ 929 ၼၼ်ႉၸၼ် ႁႂ်ႈၸၼ်ဢဝ်ၵူၼ်းၸၢႆးမႃးတူၺ်းမၼ်းၵေႃႉလဵဝ် လႄႈၵေႃႈ ၵူၼ်းႁၵ်ႉမၼ်းၵေႃႈ ၼမ်လိူဝ်ပိူၼ်ႈ၊ ၵူၼ်းၶႂ်ႈဢုပ်ႇမၼ်းၵေႃႈ ၼမ်လိူဝ်ပိူၼ်ႈ၊ ၵူၼ်းၶႂ်ႈႁၵ်ႉမၼ်းၵေႃႈ ၼမ်လိူဝ်ပိူၼ်ႈ။ ဢၼ်ၼႆႉပဵၼ်ႁႅင်းထၢတ်ႈတူဝ်ၼပ်ႉ 929။ ယဝ်ႉၵေႃႈ ပေႃးၵႂႃႇလၢတ်ႈတေႃႇပိူၼ်ႈ သင်ဝႃႈ ၵူၼ်းၸၢႆးတေမႃးလၢတ်ႈတေႃႇၵူၼ်းယိင်းပိူၼ်ႈၼႆၵေႃႈ ၵူၼ်းယိင်းမီးႁႃႈၵေႃႉၼၼ်ႉ ပိူၼ်ႈတေမႃးလၢတ်ႈတေႃႇၵေႃႉဢၼ်မီးတူဝ်ၼပ်ႉ 929 ၼၼ်ႉၵူၺ်း ဢၼ်တၢင်းသုတ်းဢႃႉၼႃႇ။ ပေႃးဝႃႈမႄႈယိင်းၸႅၼ်ႇထႅဝ်ၵၼ် မႄႈယိင်းၸႅၼ်ႇထႅဝ်ၵၼ်ႁႃႈၵေႃႉၼႆႉ ႁၢင်ႈလီၵူႈၵေႃႉ ၵူၺ်းၵႃႈ မၼ်းမီးဢၸုၼ်း ပေႃးဢမ်ႇပႆႇမီး 929။ ၵေႃႉဢၼ်မီး 929 ၼၼ်ႉ မီးဢၸုၼ်း ပိူၼ်ႈတေမႃးလၢတ်ႈတေႃႇၵေႃႉၼၼ်ႉဢွၼ်တၢင်းၼႃႇ။ ပိူၼ်ႈတေမႃးသူၼ်ၸႂ် ၸႂ်ၸပ်း ၸႂ်ပႅၼ်း ႁၵ်ႉ လႄႈ လၢတ်ႈတေႃႇၵေႃႉဢၼ်မီး 929 ၼၼ်ႉဢွၼ်တၢင်းၶႃႈ။ ပေႃးၸိူင်ႉၼၼ် ႁဝ်းဝႃႈ တူဝ်ၼပ်ႉ 929 ၼႆႉ ပၼ်ၽွၼ်းလီ တင်းၵူၼ်းၸၢႆး တင်းၵူၼ်းယိင်း ၼႃႇ၊ တင်းၵူၼ်းၸၢႆး တင်းၵူၼ်းယိင်း။ ၵူၺ်းၵႃႈ ၼႂ်းမၢႆၽူင်းၵူၼ်းၸၢႆးတႄႉ ယႃႇပေသႂ်ႇ 29၊ ၵူၼ်းၸၢႆးတႄႉ ယႃႇပေၸႂ်ႉၼႃႇ 29၊ 92 ဢမ်ႇၼၼ်ၵေႃႈ 929 ၼႆႉ ၵူၼ်းၸၢႆးယႃႇပေၸႂ်ႉလႃးလႃး။ ဢၼ်ၼႆႉ ယႃႇပေၸႂ်ႉလႃးလႃး၊ ပၼ်မႄႈယိင်းၸႂ်ႉၵူၺ်းၼႃႇ။ မၼ်းပဵၼ်မၢႆၽူင်းပုၼ်ႈတႃႇၵူၼ်းယိင်းၵူၺ်း။ ပေႃးၵူၼ်းၸၢႆးၸႂ်ႉတႄႉ ယႃႇပေၸႂ်ႉ၊ ႁဝ်းဢမ်ႇၼႄႉၼမ်းၶႃႈၼႃႇ၊ ဢမ်ႇၼႄႉၼမ်းၶႃႈ။ မၼ်းလႅပ်ႈၵူၼ်းၸၢႆးၵူၺ်း ပေႃးၸႂ်ႉတႄႉ။ ပေႃးၵူၼ်းၸၢႆးမီးၼႆ ၸႂ်တေပဵၼ် ၸႂ်မၼ်းတေပဵၼ်ၸႂ်ၵူၼ်းယိင်းၵႂႃႇ။ ဢိတ်းၼိုင်ႈၵေႃႈႁႆႈ ဢွတ်းၼိုင်ႈၵေႃႈႁႆႈ၊ ဢိတ်းၼိုင်ႈၵေႃႈၼမ်ႉတႃတူၵ်း ဢွတ်းၼိုင်ႈၼမ်ႉတႃတူၵ်း မၼ်းတေပဵၼ်ၸိူင်ႉၼၼ်။ ပေႃးၵူၼ်းၸၢႆးၸႂ်ႉတႄႉ မၼ်းလႆႈ ပၢႆသလိူဝ် ၼမ်ႉတႃတူၵ်းငၢႆႈသေ ၸႂ်လဵၵ်ႉငၢႆႈသေ ဢမ်ႇၵႃး တေပဵၼ်ၵူၼ်းတီႈဢမ်ႇႁတ်းဢမ်ႇႁၢၼ် ဢမ်ႇႁတ်းတတ်းသိၼ်ၸႂ်သေမဵဝ်း ဢမ်ႇႁတ်းတႅပ်းတတ်းလွင်ႈလႂ် ပေႃးလူဝ်ႇဢယေးယႂ်ႇမႃး မၼ်းတေၸႂ်ႉဢမ်ႇလႆႈ။ ဢေႃႈၶႃႈ ႁႃး ယူႇၶႃႈ။ တွင်ႈသင်ႇဝႆႉဢႃႈ၊ ပေႃးဢမ်ႇသင်ႇဝႆႉ ဢမ်ႇလႆႈၶႃႈ။ 1,000 ၶႃႈ။ တေသင်ႇဝႆႉႁႃႉ။ ဢၼ်ပေႃးဢမ်ႇသင်ႇဝႆႉ ပေႃးမႃးၵေႃႈဢမ်ႇလႆႈၼႃႇ၊ မၼ်းမီးဝႆႉၵႃႈႁိူၼ်း။ ပေႃးၶႂ်ႈဢၼ်သင်ႇဝႆႉ တၢင်းၶႃႈၼႃႇ။ ဢေႃႈၶႃႈ၊ ပေႃးၶႂ်ႈလႆႈၵေႃႈ သင်ႇမႃးဝႆႉၼႃႇ။ ၶႃႈ ၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ။ ပေႃးတူဝ်ၼပ်ႉ 29 ၼႆႉ ပေႃးတႃႇၵူၼ်းယိင်းတႄႉ ဢၼ်လီတေမီးထႅင်ႈၵွၼ်ႇ၊ ဢၼ်လီတေမီးထႅင်ႈဝႃႈ ပဵၼ်ၵူၼ်းမီးသမႃႇထိလီ။ ႁမ်ႉမႄႈယိင်းမီး 29 ၼႆႉ သမ်ႉၵျိူၵ်ႈၼင်ႈသမႃႇထိၶႃႈ၊ ၵျိူၵ်ႈၼင်ႈသမႃႇထိ ၵျိူၵ်ႈဝႆႈၽြႃး။ ယဝ်ႉၵေႃႈ မႄႈယိင်းဢၼ်မီး 929 ၼႆႉ ပဵၼ်ၵူၼ်းဢၼ်ၵႆႉထုၵ်ႇႁူၺ်ၼမ်လိူဝ်ပိူၼ်ႈ။ ၵွပ်ႈပိူဝ်ႈဝႃႈ ၵူၼ်းယိင်းဢၼ်ၸႂ်ႉ 929 ၼႆႉ ၶဝ်ၼင်ႈသမႃႇထိႁေယဝ်ႉလႄႈ ၶဝ်လႆႈ တူဝ်ၼပ်ႉဢၼ်တေတိူဝ်ႉၶႄႉၶီႇလႆႈၼမ်လိူဝ်ပိူၼ်ႈ လႆႈမိူဝ်ႈၶဝ်ၼင်ႈသမႃႇထိၼႃႇ။ ပေႃးဝႃႈတူဝ် 2 ၼႆႉ ပွင်ႇဝႃႈၼၢင်းလိူၼ်ၼႃႇၶႃႈ။ တူဝ် 2 ၼႆႉ ပွင်ႇဝႃႈလိူၼ်၊ တူဝ် 2 ၼႆႉ ပွင်ႇဝႃႈလိူၼ်ၼႃႇ၊ ၼၢင်းလိူၼ်ၼၼ်ႉၼႃႇၼေႃႈ၊ လိူၼ်။ တူဝ် 2 ပွင်ႇဝႃႈလိူၼ်၊ တူဝ် 9 ၼႆႉ ပွင်ႇဝႃႈ မဵဝ်းထွတ်ႈမျၢတ်ႈၼႃႇ၊ မဵဝ်းထွတ်ႈမျၢတ်ႈတင်းလၢႆ။ ၸင်ႇဝႃႈ ၵူၼ်းယိင်းဢၼ်ၸႂ်ႉတူဝ်ၼပ်ႉ 29 ၼႆႉ ၵျိူၵ်ႈၼင်ႈသမႃႇထိ၊ ၵျိူၵ်ႈဝႆႈၽြႃး၊ ၵျိူၵ်ႈႁဵတ်းတၢင်းလီ၊ ယဝ်ႉၵေႃႈ ၶဝ်ၵေႃႈၵႆႉထုၵ်ႇၶႄႉၶီႇ ၵႆႉလႆႈလၢပ်ႈၼႃႇၶႃႈ။ ၼႆႉပဵၼ်ဢၵျူဝ်းၶႃႈၼေႃႈ။ လွင်ႈလီမၼ်းၼေႃႈ။ ထႅင်ႈၵေႃႉၶႃႈၼေႃႈ၊ 089431556561၊ 0888010198။ ဢၼ်ၼႆႉ ၸႂ်ႉဢၼ်ၼိုင်ႈ ပႅတ်ႈဢၼ်ၼိုင်ႈၶႃႈ။ 088010198 ဢၼ်ၼႆႉ ပႅတ်ႈႁႂ်ႈၼႃႇ။ ၸႂ်ႉ 0894315561 ၸႂ်ႉၼႆၶႃႈၼႃႇ။ 0977899636။ ဢၼ်ၼႆႉ လီၵႄႈၶႃႈၼႆႉ။ 97 ႁဵတ်းသင်ၵေႃႈ ဢွင်ႇၵူႈမဵဝ်း။ ဢၼ်ပိူၼ်ႈဢမ်ႇႁဵတ်းလႆႈ ႁဝ်းၵေႃႈႁဵတ်းလႆႈ၊ ဢၼ်ပိူၼ်ႈဢမ်ႇဝူၼ်ႉလႆႈ ႁဝ်းၵေႃႈဝူၼ်ႉလႆႈ။ ပေႃးႁဵတ်းဢွၵ်ႇမႃးၶႅမ်ႉၵူႈမဵဝ်း ပေႃးႁဵတ်းဢွၵ်ႇမႃးလီၵူႈမဵဝ်း ပိူၼ်ႈၵေႃႈယုၵ်ႉယွင်ႈဝႃႈ မၼ်းဝူၼ်ႉလႆႈၸိူင်ႉႁိုဝ်၊ မၼ်းၸဵၼ်းၸႃးလႆႈၸိူင်ႉႁိုဝ်၊ မၼ်းႁဵတ်းလႆႈၸိူင်ႉႁိုဝ်ၼႆ ပိူၼ်ႈတေဢၢမ်း။ မၼ်းပႆႇၵျႃႉ မၼ်းႁဵတ်းလႆႈၼၼ်ႉ မၼ်းဝူၼ်ႉလႆႈၼၼ်ႉ မၼ်းၵျႃႉၼႃႇ၊ မၼ်းႁဵတ်းလႆႈၼၼ်ႉ မၼ်းၵျႃႉၼႃႇၼႆ 97 ၼႆႉၼႃႇ။ ၵေႃႈ 789 ၼႆႉပဵၼ်သထေးလူင်ၶႃႈ၊ 789 ၼႆႉ သထေးလူင်။ 7 ပွင်ႇဝႃႈ ၼၵႃး၊ 8 ပွင်ႇဝႃႈ ၽီလူး၊ 9 ပွင်ႇဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ။ ပေႃးတႆးႁဝ်းၵေႃႈ တေဝႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၶုၼ်ၽီၶုၼ်သၢင် ၸဝ်ႈလီၽီမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈထွတ်ႈၸဝ်ႈမျၢတ်ႈ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ၵဝ်ႈ။ ၵဝ်ႈၼႆႉ လီၵူႈမဵဝ်း၊ ပေႃးဝႃႈ 99 ၼႆႉ ၸူဝ်ႈၶႅင် ၸူဝ်ႈလီ ၵၢမ်ႇလီ ၵုသူဝ်ႇလီ။ ယဝ်ႉၵေႃႈ 96 လႆႈငိုၼ်းလီ၊ 96 69 ၼႆႉ လႆႈငိုၼ်းလီ၊ 63 တၢင်းႁၵ်ႉလီ ငိုၼ်းလီ၊ 36 တၢင်းႁၵ်ႉလီ ငိုၼ်းလီ ၼႃႈၶႃႈ။ ထႅင်ႈၵေႃႉၶႃႈ 0992687865။ ဢၼ်ၼႆႉမႃးမိူဝ်ႈၵႆႈၼႆႉ 99 ပဵၼ်ၵူၼ်းၵၢမ်ႇလီ ၵုသူဝ်ႇလီ ၸူဝ်ႈလီၶႃႈ 99။ 92 ပေႃးၵူၼ်းယိင်းၸႂ်ႉတႄႉ 92 ၼႆႉ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇ။ 26 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း ၵႃႉၶၢႆသင်ၵေႃႈ လိၼ်ႉပဵၼ်ၶမ်း လိၼ်ႉပဵၼ်ငိုၼ်း သူပ်းမၼ်းပဵၼ်ငိုၼ်း သူပ်းမၼ်းပဵၼ်ၶမ်း သူပ်းငိုၼ်းသူပ်းၶမ်း လိၼ်ႉငိုၼ်းလိၼ်ႉၶမ်းၶႃႈ 26 ၼႆႉ။ ႁၢႆလၢႆဢႃႈ မၼ်းတင်ႈၵႂႃႇဢႃႈ မၼ်းတၼ်းႁၼ်ဢဝ်ၶႃႈ တၼ်းလႆႈႁေႃးၼၼ်ႉၵႄႈ။ တႅမ်ႈမႃးထႅင်ႈၵမ်းၵေႃႈလႆႈ ဢၢၼ်ႇတၼ်းဢဝ်ၶႃႈ မၼ်းႁၼ်ဢဝ်ၶႃႈ။ 68 68 လႆႈငိုၼ်းလီ ႁႃငိုၼ်းၵျႃႉ။ 68 6 ၼႆႉပဵၼ်သွၵ်ႉၵျႃႇ၊ 8 ၼႆႉပဵၼ်လႃးႁူ။ ဝၼ်းသွၵ်ႉၵျႃႇတင်းဝၼ်းလႃးႁူၼႆႉ ပဵၼ်ဝၼ်းထွၵ်ႈၵၼ်ၼႃႇ။ ဝၼ်းလႃးႁူတင်းဝၼ်းသွၵ်ႉၵျႃႇ ၶဝ်ပဵၼ်ဝၼ်းထွၵ်ႈၵၼ်။ 68 86 လႆႈငိုၼ်းလီ။ ယဝ်ႉၵေႃႈ ပိူၼ်ႈၸွႆးၼႃႇ၊ 68 ၼႆႉၼႃႇ ပိူၼ်ႈၸွႆးၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၵႂၢမ်းတႆးၼႆႉဝႃႈ ၸွႆးၼႆႉ မၼ်းၸႃႉ ႁၼ်ဢဝ်ၶႂ်ႈႁၼ်ထႅင်ႈ ႁၼ်ဢဝ်ၶႂ်ႈႁၼ်ထႅင်ႈ လၢတ်ႈတေႃႇၶႂ်ႈလၢတ်ႈတေႃႇထႅင်ႈ ဢုပ်ႇဢဝ်ၶႂ်ႈဢုပ်ႇထႅင်ႈၼႆႉ ၸွႆးၼႆႉ မၼ်းၸႃႉ ၸွႆးၼႆႉ ပိူၼ်ႈဝႃႈ ၸွႆးၵၼ်ၼႃႇၼႆႉ ၸႂ်ၸပ်းၸႂ်ပႅၼ်း ၸွႆး ၸွႆးဢဝ်ၼႆႉ ၸွႆးၵၼ်ၼႃႇ ၸပ်းယိၼ်းၼႃႇဝႃႈ ၸွႆး ၸပ်းယိၼ်းၼႃႇဝႃႈ ၼၼ်ႉၼႃႇ ဢၼ်ၼၼ်ႉၼႃႇ 68 ၸွႆး ပိူၼ်ႈၸွႆးၼႃႇ ပိူၼ်ႈႁၵ်ႉပိူၼ်ႈၸွႆး ပေႃးၸွႆးၼႆႉ ဢမ်ႇၶႂ်ႈၽၢတ်ႇဢႃႈ ဢမ်ႇၶႂ်ႈၽၢတ်ႇဢႃႈ ၶႂ်ႈႁၼ်တႄႉတႄႉ ၸွႆးၼႆႉၼႃႇ။ 87 ပဵၼ်ၵူၼ်းၸႂ်ၵႂၢင်ႈ တၢင်းဝူၼ်ႉၵႂၢင်ႈ တၢင်းၸဵၼ်းၸႃးၵႂၢင်ႈ ၼမ်ႉၸႂ်ၵႂၢင်ႈ။ 87 78 ၼႆႉ ၵႂၢင်ႈမိူၼ်ႁိုဝ်ၶႃႈလႃႇ။ ပိူၼ်ႈဝႃႈ မၼ်းၵႂၢင်ႈမိူၼ်ၼင်ႇၼမ်ႉပၢင်ႇလၢႆႇဝႃႈ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 87 78 ၼႆႉ ၸႂ်ၵႂၢင်ႈမိူၼ်ၼမ်ႉပၢင်ႇလၢႆႇ။ ၼမ်ႉပၢင်ႇလၢႆႇၼႆႉ မၼ်းဢမ်ႇႁၼ်တီႈတိုၵ်းမၼ်း ဢမ်ႇႁၼ်ၽင်ႇမၼ်းၶႃႈ။ ၼမ်ႉပၢင်ႇလၢႆႇၼႆႉ ၵႂၢင်ႈၼႃႇ ၽႂ်ဢမ်ႇႁၼ်ၽင်ႇမၼ်းၼႃႇ။ ပေႃးၵႂႃႇတူၺ်းၼမ်ႉပၢင်ႇလၢႆႇၼႆႉတႄႉ မုင်ႈသုတ်းသၢႆႁူသၢႆတႃ ဢမ်ႇႁၼ်ၽင်ႇမၼ်းၼႃႇ။ ၼၼ်ႉၼႃႇ ပေႃးမီးတူဝ်ၼပ်ႉ 87 78 ၼႆႉ ၸႂ်ၵႂၢင်ႈမိူၼ်ၼမ်ႉပၢင်ႇလၢႆႇၶႃႈ။ ၵမ်းၼႆႉသမ်ႉ 86 68 မိူၼ်ၵၼ်ၶႃႈ လႆႈငိုၼ်းလီ မဵတ်ႉတႃႇလီ လႆႈငိုၼ်းလီ ႁႃငိုၼ်းၵျၢင်ႇ ၵူၼ်းႁၵ်ႉ ပိူၼ်ႈႁၵ်ႉဢဝ်ၵေႃႈ ပိူၼ်ႈၸပ်းၸႂ်ၸွႆးၼၼ်ႉၼႃႇ ပိူၼ်ႈၸွႆး ပိူၼ်ႈၸွႆး ပိူၼ်ႈၸႂ်ၸပ်းၸႂ်ၸွႆးၼၼ်ႉၼႃႇၼေႃႈ 68 ၼႆႉ။ ၵမ်းၼႆႉသမ်ႉ 65 65 56 ၼႆႉ ပဵၼ်ၵူၼ်းသထေး၊ 56 65 ၼႆႉ ပဵၼ်သထေးၼႃႇ၊ 65 56 ၼႆႉ ပဵၼ်သထေး ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းၶျၢမ်းသႃႇၵၢၼ်ငိုၼ်းၼႃႇ၊ ၵွပ်ႈပိူဝ်ႈမေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်၊ ႁႃငိုၼ်းလႆႈလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်၊ မၼ်းပႂ်ႉမဵဝ်းလဵဝ်ၼႃႇ၊ ၼႃႈၵၢၼ်မၼ်းၼႆႉ မၼ်းဢဝ်မဵဝ်းလဵဝ်။ မၢင်ၵေႃႉၼႆႉ ငိုၼ်းလိူၼ်ၵေႃႈလႆႈ၊ တၢင်းၵႃႉၵေႃႈႁဵတ်း၊ သူၼ်ၵေႃႈၽုၵ်ႇ၊ လဵင်ႉမူၵေႃႈလဵင်ႉ၊ လဵင်ႉၵႆႇၵေႃႈလဵင်ႉ၊ လူင်းတိုၼ်းၵေႃႈလူင်း၊ သိုဝ်ႉဝႆႉၵေႃႈသိုဝ်ႉ၊ ၶၢႆၵေႃႈၶၢႆၼႃႇ။ ပိူၼ်ႈဝႃႈ ၵူၼ်းမေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႆၼႃႇ။ ၼၼ်ႉၼႃႇ 65 56 ၼႆႉ မၼ်းပွင်ႇဝႃႈ ပဵၼ်ၵူၼ်းမေႃႁႃငိုၼ်းႁႃၶမ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ ပေႃးၽႂ်ၶႂ်ႈပဵၼ်ၵူၼ်းမီးငိုၼ်းၼႆ လူဝ်ႇလႆႈႁႃလၢႆၽၢႆႇလၢႆတၢင်းဢေႃႈ။ ငိုၼ်းၼႆႉ ယႃႇပေပႂ်ႉတၢင်းလဵဝ်ၼႃႇ။ ပေႃးပႂ်ႉတၢင်းလဵဝ် ၽၵ်းတူငိုၼ်းမၼ်းမီးႁူးလဵဝ်ၵူၺ်း ႁူးၶဝ်ႈ။ ႁဝ်းလူဝ်ႇၽုၺ်ႇဝႆႉ ၽၵ်းတူငိုၼ်းမၼ်းလၢႆႁူးဢေႃႈၼႃႇ။ ႁဝ်းလူဝ်ႇၽုၺ်ႇဝႆႉလၢႆႁူးဢေႃႈ၊ ႁႂ်ႈၶဝ်ႈမႃးလၢႆၽၢႆႇလၢႆတၢင်း။ သူၼ်ၵေႃႈႁဝ်းႁဵတ်း၊ မူၵေႃႈႁဝ်းလဵင်ႉ၊ ၵႃႉၵေႃႈႁဝ်းၵႃႉၼႃႇ။ ဢသင်ၵေႃႈႁဝ်းလူဝ်ႇႁဵတ်းဢႃႈ။ ပေႃးႁဝ်းလႆႈငိုၼ်း ပေႃးပဵၼ်လၢႆးလႆႈငိုၼ်း ႁဝ်းလူဝ်ႇၸဵၼ်းၸႃး ႁဵတ်းဢဝ်ႁဵတ်းတိၵ်းတိၵ်း။ မဵဝ်းလႂ်ႁဵတ်းဢဝ်လႆႈငိုၼ်း၊ မဵဝ်းလႂ်ႁဵတ်းဢဝ်ၵႃႉၶၢႆလီ၊ မဵဝ်းလႂ်ပေႃးၽုၵ်ႇဢဝ်လႆႈၶၢႆ ႁဵတ်းတိၵ်းတိၵ်း။ ႁဵတ်းလၢႆမဵဝ်းဢႃႈၼႃႇ၊ ႁဵတ်းလၢႆလၢႆမဵဝ်း။ ယႃႇပေပႂ်ႉမဵဝ်းလဵဝ်။ ပေႃးပႂ်ႉမဵဝ်းလဵဝ် မၼ်းတေသဵင်ႈၶၢဝ်းယၢမ်းၵႂႃႇ ထဝ်ႈလၢႆလၢႆ ထဝ်ႈလၢႆလၢႆ။ ပေႃးထဝ်ႈ ႁႅင်းတူဝ်ၵေႃႈ ဢမ်ႇတၼ်းၸႂ်ၼႃႇ။ ပေႃးထဝ်ႈ ႁႅင်းတူဝ်ဢမ်ႇတၼ်းၸႂ်၊ ႁႅင်းၸႂ်တႄႉၵႄႈ ႁႅင်းတူဝ်တႄႉၵႄႈ ဢဝ်ႁႅင်းၸႂ်တႄႉ တိုၵ်ႉဝႃႈ လုၵ်ႉလႄႈ မၢင်ႇလႄႈ ၶိုၼ်ႈလႄႈ လိုပ်ႈလႄႈ လမ်းလႄႈၼႆ မီးႁႅင်းၸႂ်တႄႉ ၼင်ႈႁေၵေႃႈ ယုၵ်ႉမိုဝ်းႁႂ်ႈၼႆၵႄႈ တူဝ်လႅၼ်ႈဢမ်ႇလႆႈဢႃႈၼႃႇ။ မိူဝ်ႈႁဝ်းတိုၵ်ႉမီးႁႅင်းတူဝ်ၼႆႉ ဢယေးယႂ်ႇ ႁဝ်းလူဝ်ႇဝႆႉၵႃႈၶၼ်ၶၢဝ်းယၢမ်းႁဝ်း၊ ႁဝ်းလူဝ်ႇႁၵ်ႉၶၢဝ်းယၢမ်းႁဝ်း။ ႁဝ်းႁဵတ်းဝႆႉ မိူဝ်ႈႁဝ်းမီးႁႅင်းတူဝ်ၵႅၼ်ႇၶႅင် ႁဝ်းတေလႆႈၸူႉဝႆႉ ႁွမ်ဝႆႉ ၵဵပ်းဝႆႉ ဝႆႉၵိၼ် ပေႃးႁဝ်းထဝ်ႈမႃး။ ၵမ်း ထႅင်ႈၵမ်းၵွၼ်ႇၼႃႇ။ ၵမ်းဢွၼ်ႇၵႃႈ။ သႃႇထုၶႃႈ သႃႇထု သႃႇထု။ ပေႃႈသြႃႇလႅင်းၶိူဝ်းသုင်ၵေးသီး မိူၼ်ၵၼ်ၶႃႈ။ ယွၼ်းသူးႁႂ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ဢႃႇယုယၢဝ်းယိုၼ်း ယူႇလီမီးငိုၼ်း သေၵမ်းၶႃႈ။ သႃႇထုၶႃႈ သႃႇထု။ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်း တီႈဢၼ်ၶဝ်ႈမႃး ပၼ်ႁႅင်း ႁဵတ်းၵေႃႉသြႃႇမိူင်းလီ ၵဵင်းမႆႇ လၢတ်ႈဢွၵ်ႇလၢႆးၵၢၼ် တေႃႇပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း။ ၶႃႈၼပ်ႉထိုဝ်သူၸဝ်ႈၵူႈၵေႃႉ ၼပ်ႉယမ်သူၸဝ်ႈၵူႈၵေႃႉ ၵႃႇရဝ ၼပ်ႉယမ်ၵူႈၵေႃႉၶႃႈ။ ယဝ်ႉၵေႃႈ ၶႃႈႁဝ်းႁၵ်ႉသူၸဝ်ႈၵူႈၵေႃႉ ယွၼ်းသူးႁႂ်ႈသူၸဝ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ် သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၵူႈမဵဝ်း ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ဝၵ်ႉပႃႈသၢႆႉၵေႃႈလႆႈငိုၼ်း ဝၵ်ႉပႃႈၶႂႃၵေႃႈလႆႈၶမ်း ႁႂ်ႈငိုၼ်းၶမ်းလႆမႃး မိူၼ်ၼင်ႇသၢႆၼမ်ႉၶူင်း ငိုၼ်းၶမ်းလႆမႃးၼင်ႇၼမ်ႉၶူင်း လူင်းမႃးၼင်ႇၼမ်ႉပၢင် ၼႃႇ။ ၼႂ်းမိူင်းတႆးႁဝ်းၼႆႉ ၼမ်ႉၶူင်း ၼမ်ႉပၢင် ၼမ်ႉတဵင်းၼႆႉ မႄႈယႂ်ႇၼႃႇ။ ပေႃးႁဝ်းဝႆႈၽြႃး ႁဝ်းၵေႃႈသူးတွင်းဝႃႈ ႁႂ်ႈငိုၼ်းၶမ်း လႆမႃးမိူၼ်ၼင်ႇၼမ်ႉၶူင်း လူင်းမႃးမိူၼ်ၼင်ႇၼမ်ႉပၢင် ႁႂ်ႈၽူၼ်ငိုၼ်းၽူၼ်ၶမ်း တူၵ်းလူင်းမႃးသႅၼ်ႁႃႈ ပဵၼ်ငိုၼ်းပဵၼ်ၶမ်း လူင်းမႃးႁူတ်းယမ်းၽႅၼ်ႇလိၼ်မိူင်း။ ပေႃးၶႃႈၽုၵ်ႇသွမ်ႈ ၽုၵ်ႇထူဝ်ႇၵေႃႈႁႂ်ႈမၢၵ်ႇ ၽုၵ်ႇငႃးၵေႃႈႁႂ်ႈမၢၵ်ႇ ၽုၵ်ႇမၼ်းၵေႃႈႁႂ်ႈႁူဝ် လဵင်ႉတူဝ်သတ်းႁႂ်ႈပီးဢုတုတ်း ၼႃႇ ႁဵတ်းသင်ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီၵိၼ်ဝၢၼ် ပၢႆးယူႇလီၵႅၼ်ႇၶႅင် ယူႇလီမီးႁႅင်း ၼႆၶႃႈၼေႃႈ။ ၸူမ်းၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ပီႈၼွင်ႉတိုၵ်ႉလႅၼ်ႈၶဝ်ႈမႃး ၵေႃႈတူၺ်းထႅင်ႈ 0804715093 ၼႃႇ။ ဢၼ်ၼႆႉၵႃႈႁႃမႂ်ႇၼႃႇ ၵႃႈႁႃမႂ်ႇ 0952429557 ဢၼ်ၼႆႉလႆႈၶႃႈ ၸႂ်ႉလႆႈ ၶႅမ်ႉဢႃႉ။ 0992377720 ဢၼ်ၼႆႉၵေႃႈႁႃမႂ်ႇၶႃႈၼႃႇ။ 096676211 ၼႆႉၵေႃႈ ၵႃႈႁႃမႂ်ႇၶႃႈ။ 0946028091 ဢၼ်ၼႆႉၵေႃႈႁႃမႂ်ႇၶႃႈ။ 0959587386 ဢၼ်ၼႆႉၵေႃႈႁႃမႂ်ႇၶႃႈၼေႃႈ။ 061231262 ဢၼ်ၼႆႉၵေႃႈႁႃမႂ်ႇၶႃႈၼေႃႈ။ ပေႃးဝႃႈ ၼႂ်းမၢႆၸၢၵ်ႈလၢတ်ႈသူၸဝ်ႈ မီးတူဝ်ၼပ်ႉ 12 13 18 ၼႆႉ ၵေႃႈႁႃမႂ်ႇၼႃႇ။ ပေႃးမီး 27 37 67 ၵေႃႈႁႃမႂ်ႇၼႃႇ ႁႃမႂ်ႇ။ ပေႃးသူၸဝ်ႈၵႂႃႇသိုဝ်ႉ ယႃႇပေဢဝ်ၼႃႇ။ ပေႃးပႃးတူဝ်ၼပ်ႉ 12 13 18 ယႃႇပေဢဝ်။ ပေႃးပႃး 27 37 ယႃႇပေဢဝ်။ ပေႃးသူၸဝ်ႈၵႂႃႇသိုဝ်ႉၼႆ သုၼ်ဢဝ်တူဝ်လဵဝ်ၵူၺ်း သုၼ်ဢဝ်တူဝ်လဵဝ်ၵူၺ်းၶႃႈၼႃႇ။ ပေႃးၵႂႃႇသိုဝ်ႉႁႂ်ႈသုၼ်ဢဝ်တူဝ်လဵဝ်ၵူၺ်း။ မိူၼ်ၸိူင်ႉဝႃႈ ပေႃးသုၼ်မီးတူဝ်လဵဝ်ၵေႃႈ ဢမ်ႇၸႂ်ႈလႄႈၼႃႇ။ မိူၼ်ႁဝ်းၵႂႃႇသိုဝ်ႉထူင်ဢႃႉ ထူင်လီဢမ်ႇလီႁဝ်းဢမ်ႇႁူႉ ႁဝ်းၵႂႃႇသိုဝ်ႉ ယႃႇႁႂ်ႈမီးႁူးႁူဝ်ႈ။ ပေႃးမီးႁူးႁူဝ်ႈၼႆ သႂ်ႇႁၢင်ႈဢမ်ႇလႆႈ။ ပေႃးဢမ်ႇႁူဝ်ႈၵေႃႈပေႃးၼႃႇ။ ပေႃးဝႃႈႁဝ်းၵႂႃႇသိုဝ်ႉမၢႆၸၢၵ်ႈလၢတ်ႈၼႆ ပေႃးမီးသုၼ်ၼမ် ဢမ်ႇပွင်ႇဝႃႈ မီးႁူးႁူဝ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ 089491 ဢၢၼ်ႇတၼ်းၼေႃႈၶႃႈ။ 0949012982 ဢၢၼ်ႇတၼ်းၼႃႇ။ 0992377206 ဢၼ်ၼႆႉဢဝ် 8 ႁႂ်ႈႁႃမႂ်ႇၼႃႇ။ ပေႃးၵႂႃႇသိုဝ်ႉၼႆ ဢဝ်သုၼ်တူဝ်လဵဝ်ၵူၺ်း။ ယဝ်ႉၵေႃႈ တူဝ်ၼပ်ႉ 12 13 18 ယႃႇပေဢဝ်၊ 27 37 67 ယႃႇပေဢဝ်ၼႃႇ။ ဢၼ်ၼႆႉၶႃႈ ပေႃႈမႄႈပီႈၼွင်ႉၶဝ် မၼ်းၼမ်ဢႃႉ မၼ်းၼမ် မၼ်းၼမ်ၼႃႇ ၵူၼ်းမႃးၼမ်ၼႃႇ ဢၢၼ်ႇတၼ်းၶႃႈၼေႃႈ။ 092151169 ဢၼ်ၼႆႉမၼ်းမီးသွင်ၼိုင်ႈၶႃႈၼေႃႈ။ ႁႃမႂ်ႇၶႃႈ။ 094580318။ 39 ၼႃႇ။ ဢၼ်ၼႆႉမီး 18 ၶႃႈ ႁႃမႂ်ႇၶႃႈ။ 0992343624 ၼႃႇ ၼႆႉၸႂ်ႉလႆႈၶႃႈ။ 06292885879 ဢၼ်ၼႆႉလီၶႃႈ။ ဢေႃႈ မႃး ဢူဝ်ႇၶေႇ ၶႃႈ ယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ်ၼႃႇ မီးၶႅၵ်ႇမႃးၶႃႈ။ ပေႃးၶႃႈႁဝ်းမီးၶၢဝ်းယၢမ်း ၶႃႈတေမႃးတူၺ်းပၼ်မၢႆၾူင်း ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈၼႃႇ။ ႁဵတ်းၵေႃႉၵၼ်ထႅင်ႈ ယွၼ်းႁႂ်ႈထၢမ်မႃးထႅင်ႈၶႃႈၼႃႇ။ ထၢမ်မႃးၼမ်ၼမ်ၶႃႈ ၽွမ်ႉၵၼ်မႃးထၢမ်ၼမ်ၼမ် ၶဝ်ႈမႃးၼမ်ၼမ်ၶႃႈ။ မိူဝ်ႈလဵဝ်ၶႅၵ်ႇမႃးၶႃႈ ပီႈၼွင်ႉမႃး ၶႃႈတေႁပ်ႉၶႅၵ်ႇၵွၼ်ႇ။ ပေႃးဝႃႈၶႃႈတၼ်း ၶၢဝ်းယၢမ်းလႂ်ၵေႃႈယဝ်ႉ ပေႃးၶႃႈတၼ်းၼႃႇ ၶႃႈတေၶိုၼ်းဢွၵ်ႇမႃး တူၺ်းပၼ်မၢႆၾူင်း ပေႃႈမႄႈပီႈၼွင်ႉၶဝ် ဢၼ်တိုၵ်ႉၶႂ်ႈထၢမ်မီးတင်းၼမ် ၶႃႈၵေႃႈႁူႉဝႃႈ ပီႈၼွင်ႉၶဝ် တိုၵ်ႉၶႂ်ႈထၢမ်မီးတင်းၼမ်ၶႃႈၼေႃႈ။ ၶႃႈၵေႃႈတေမႃးတူၺ်းပၼ်ယူႇၶႃႈ။ မိူဝ်ႈၼႆႉၶႃႈၵေႃႈယွၼ်းမႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။